ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 8 လွင်ႈမႃး ဝႃႈလႆႈယူႇ 12 ၶမ်ႈ၊ လိူၼ် 9 လွင်ႈ 11 ၶမ်ႈ ၽၢႆႇပွတ်းဢွၵ်ႇၶူင်း။ ပီၶရိတ်ႉ ဝၼ်းထီႉ 21 လိူၼ်ၸုၼ်ႇလၢႆႇ ပီ 2025။ ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ၽႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 14 ၼႂ်းဝႃႇသၢမ်လိူၼ်ၼႆႉ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းႁႃး တေလႆႈမႃး ၵျၢင်ႉတိုဝ်းၵမ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပဵၼ်ၶမ်ႈၶိုၼ်းဝၼ်းထူၼ်ႈသွင် ၼႂ်းၶၢဝ်းယၢမ်း 6 မူင်း တေႃႇထိုင် 8 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၼႆႉၵေႃႈ ႁဝ်းတေလႆႈမႃးထွမ်ႇမႃးယိၼ်း ၼႂ်းဢၼ်ႁဝ်းမႃးႁဵတ်းၵၢၼ် ၸွင်ႇဝႃႈ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁဝ်းလူဝ်ႇၶဝ်ႈၸႂ်ၵၢၼ်ဢၼ်ၼၼ်ႉၼႃႇ။ ပေႃးဝႃႈ ဢၼတ်ႉတဝိပတ်ႉသၼႃႇၼၼ်ႉၼႆၵေႃႈ ၵွပ်ႈပိူဝ်ႈႁဝ်းၶႂ်ႈသၢင်ႈလၢင်းၼႄလွင်ႈဢၼတ်ႉတၼၼ်ႉၼႃႇ၊ ၸွင်ႇဝႃႈမၼ်းမီးဢၼတ်ႉတယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈဝတ်ႉႁဝ်းၵေႃႈ သမ်ႉပဵၼ်ၸိုဝ်ႈဢၼတ်ႉတၼင်ႇၵဝ်ႇ၊ ၸွင်ႇဝႃႈဝတ်ႉဢၼတ်ႉတဝိပတ်ႉသၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းႁေႃးတြႃးၼၼ်ႉၼႆၵေႃႈ ႁဝ်းတေႁေႃးၵပ်းၵၢႆႇလူၺ်ႈလွင်ႈဢၼတ်ႉတၼၼ်ႉ။ ၵွပ်ႈပိူဝ်ႈဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်ဢတ်ႉတ။ ဢၼ်တေႁဵတ်းႁႂ်ႈႁဝ်းပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢၼတ်ႉတ။ ပေႃးတေဝႃႈတႄႉတႄႉၵေႃႈ ဢၵျွင်းတုၵ်ႉၶလူင်တင်းသဵင်ႈၼႆႉ မၼ်းပဵၼ်ဢတ်ႉတ။ ဢၵျွင်းသုၶလူင်တင်းသဵင်ႈၼႆႉ ပဵၼ်ဢၼတ်ႉတ။ ဢတ်ႉတၼႆႉ မၼ်းပဵၼ်တူဝ်သမုတယသဵတ်ႈၸႃႇ၊ မၼ်းပဵၼ်ႁူဝ်သိုၵ်းလူင်မၼ်းၼႃႇ ၼႂ်း 10 ႁူဝ်သိုၵ်းၼႆႉ။ ဢၼ်ၼႆႉ မၼ်းတေလႆႈၽၢၼ်ႇဢတ်ႉတတူဝ်ၼႆႉ ဢွၼ်တၢင်း ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ႁဝ်းတေလႆႈဢဝ်ဢတ်ႉတၼၼ်ႉဢွၵ်ႇ။ ဝိၸိၵိတ်ႉသႃႇၼႆႉ မၼ်းတေၶၢတ်ႇၸွမ်းတၢင်းလင်။ ႁူဝ်သိုၵ်းလူင်ၼၼ်ႉ မီးသွင်ႁူဝ်သိုၵ်းဢႃႈ။ ၼႂ်းႁူဝ်သိုၵ်းလူင် 10 ၵေႃႉၼႆႉ ဢၼ်ႁဝ်းလူဝ်ႇလႆႈဢဝ်ၼၵ်းၼၵ်းၼႃၼႃ ပွင်ႇၸႅင်ႈလႅင်းၸႂ်လီလီငၢမ်းငၢမ်းၼၼ်ႉ တူဝ်ဢတ်ႉတတူဝ်ၼႆႉၵမ်းလဵဝ်ဢႃႈ။ ၵွပ်ႈပိူဝ်ႈႁူဝ်ငဝ်ႈ တူဝ်သမုတယသဵတ်ႈၸႃႇၼႆႉ မၼ်းပဵၼ်ဢတ်ႉတ။ ႁူဝ်ငဝ်ႈလူင် ဢၵျွင်းသုၶၼၼ်ႉ ႁွင်ႉဝႃႈ သဵၼ်ႈတၢင်းမၵ်ႉ။ သဵၼ်ႈတၢင်းမၵ်ႉၼႆႉ မၼ်းပဵၼ်သဵၼ်ႈတၢင်းပိင်ႇၺႃႇ။ သဵၼ်ႈတၢင်းပိင်ႇၺႃႇၼႆႉ ပဵၼ်သင် ပဵၼ်ဢၼတ်ႉတ။ ဢၼတ်ႉတၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶ ႁွင်ႉဝႃႈ တူဝ်မၵ်ႉၵသဵတ်ႈၸႃႇ။ ၸင်ႇဝႃႈ ႁဝ်းဝႃႈလူၺ်ႈလွင်ႈဢတ်ႉတလႄႈဢၼတ်ႉတ၊ ဢၼတ်ႉတလႄႈဢတ်ႉတ ဝႃႈသွင်ဢၼ်ၼႆႉတိၵ်းတိၵ်းဢႃႈ။ ၸင်ႇဝႃႈ ၵၢၼ်တီႈႁဝ်းလႆႈမႃးထွမ်ႇမႃးယိၼ်းၼႆႉၼႆၵေႃႈ မိူဝ်ႈႁဝ်းဢမ်ႇပႆႇႁူႉ ႁဝ်းၵေႃႈလူဝ်ႇထၢမ်။ ပေႃးႁဝ်းထၢမ်ယဝ်ႉၼႆၵေႃႈ ႁဝ်းၵေႃႈလူဝ်ႇလႆႈထွမ်ႇ။ ပေႃးႁဝ်းထွမ်ႇယဝ်ႉၼႆၵေႃႈ ႁဝ်းၵေႃႈတေလႆႈ ယုမ်ႇယုမ်ႇယမ်ယမ်။ ပေႃးႁဝ်းယုမ်ႇယုမ်ႇယမ်ယမ်ယဝ်ႉၼႆၵေႃႈ ႁဝ်းၵေႃႈတေလႆႈ သတ်ႉထႃႇ။ သတ်ႉထႃႇၼႆႉ ပွင်ႇဝႃႈ မၼ်းပဵၼ်ၵၢၼ်ယုမ်ႇယမ်။ ယေႃးၼိသေႃးမၼသိၵႃႇရ ၼႆႉၼႆၵေႃႈ ၶိုဝ်းဢဝ်ၶဝ်ႈၸႂ်ဝႃႈ ၵၢၼ်တြႃးၼႆႉၵေႃႈ မၼ်းၵေႃႈဢမ်ႇပိူင်ႈၵၼ်ၼႃႇ။ မိူၼ်ႁဝ်းႁဵတ်းၵၢၼ်ၼႃႇ မၼ်းပဵၼ်ထမ်ႇမတႃႇ ပဵၼ်သၽႃႇဝၶွင်မၼ်းၵူၺ်းၼင်ႇၵဝ်ႇ။ မိူၼ်ႁဝ်းတိုၼ်ႇမႃးၵၢင်ၼႂ်ၸဝ်ႉၼႆၵေႃႈ ႁဝ်းၵေႃႈလူဝ်ႇ ပေႃးၶႂ်ႈယဵဝ်ႈမႃးလႄႈသင် ၶႂ်ႈၶီႈမႃးလႄႈသင်ၼႆၵေႃႈ ပေႃးမၼ်းၵိၼ်ၵေႃႈ မၼ်းလူဝ်ႇယဵဝ်ႈလူဝ်ႇၶီႈ။ ဢၼ်ၼႆႉၵေႃႈ မၼ်းပဵၼ်ထမ်ႇမၸၢတ်ႈၶွင်မၼ်းၼႃႇ ပဵၼ်သၽႃႇဝၶွင်မၼ်းၼႃႇ။ ႁဝ်းလူဝ်ႇပတ်ႉလူဝ်ႇၽဵဝ်ႈၼႆႉသင် ႁဝ်းယူႇႁေႃယူႇႁိူၼ်း ႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ႁဝ်းတေလႆႈပတ်ႉလႆႈၽဵဝ်ႈလႆႈတၢၼ်ႈသိၼ်း ၸိူဝ်းၼႆႉၵေႃႈ မၼ်းပဵၼ်ၵၢၼ်တီႈဢၼ်ႁဝ်းလူဝ်ႇလႆႈပွင်ႇၸႅင်ႈလႅင်းၸႂ်ၼႃႇ။ ၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆၵေႃႈ ႁဝ်းဢမ်ႇႁူႉတေဢဝ်လႆႈႁဵတ်းၵၢၼ်တြႃးၼႃႇ။ မိူၼ်ႁဝ်းယၢမ်ႈႁဵတ်းတၢင်းၵႃႉတၢင်းၶၢႆ ၶၢႆၶူဝ်းၶၢႆသင်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼင်ႇႁိုဝ်လႄႈ မၼ်းတေလႆႈဢလၢင်းမၼ်း ၼင်ႇႁိုဝ်လႄႈ မၼ်းတေလႆႈၼမ်ႉမျၢတ်ႈ။ ၵူၼ်းႁဝ်းၼႆႉ ပေႃးၵႃႉၶၢႆၼႆ သုမ်းမူတ်းတိၵ်းတိၵ်းတႄႉ မၼ်းၶႅမ်ႉၼေႃႈ။ မၼ်းသေၶိင်ႇသေၶၢဝ်းသေယၢမ်းၵၼ်ၼႃႇ။ မိူၼ်ႁဝ်းႁဵတ်းတၢင်းၵႃႉတၢင်းၶၢႆ ႁဝ်းပုၵ်ႇႁႆႈပုၵ်ႇသူၼ်ၵေႃႈ မိူၼ်ၵၼ်ၼႃႇ။ ႁဵတ်းသူၼ်မိူဝ်ႈလႂ်ႁဵတ်း ၼႃးမိူဝ်ႈလႂ် ႁဵတ်းတၢင်းၵႃႉတၢင်းၶၢႆမိူဝ်ႈလႂ်ၵေႃႈ သုမ်းမူတ်းတိၵ်းတိၵ်းၵေႃႈ လိူဝ်ၸႂ်ဢႃႈ။ ၼီႈၵဝ်ႇၵေႃႈ ႁဝ်းယင်းပႆႇသၢႆႈတႅၼ်းၶိုၼ်းလႆႈ သမ်ႉပေႃးၶိုၼ်းလူဝ်ႇႁႃၼီႈမႂ်ႇၼၼ်ႉၼႃႇ။ ပေႃးဝႃႈသုမ်းၵေႃႈ ႁူႉဝႃႈမၼ်းတေမီးၼီႈၵႄႈၼင်ႇၵဝ်ႇ တေဢဝ်ယၢင်ႇလူင်းတိုၼ်းဢဝ်လႃႈ။ ၶွင်ဝႃႈဢလၢင်းၵေႃႈ ပေႃးဢမ်ႇလႆႈဢဝ်ၼႆ ယႃႇပေဝႃႈ တေလႆႈဢလၢင်းဢႃႈ။ ႁဝ်းယင်းသုမ်းယူႇၵူႈဝၼ်းဝၼ်း သုမ်းယူႇၵူႈဝူင်ႈဝူင်ႈ သုမ်းယူႇၵူႈလိူၼ်လိူၼ် သုမ်းယူႇၵူႈပီပီၼႆႉ ဝူၼ်ႉတူၺ်းလီလီ။ ပေႃးသုမ်းယဝ်ႉၼႆ တၢၼ်ႇႁဝ်းတေမႃးတႄႇတိုၼ်းၼႆ တေလႆႈဢဝ် တေလႆႈယိမ် တေလႆႈၵူႈပိူၼ်ႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းယင်းသုမ်းမၼ်းယူႇၼႆၵေႃႈ ၼီႈၵဝ်ႇၵေႃႈ ယင်းပႆႇသၢႆႈတႅၼ်းလႆႈၶိုၼ်း သမ်ႉၶိုၼ်းလူဝ်ႇႁႃၼီႈမႂ်ႇၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼၼ်ႉၼႆၵေႃႈ မျၢတ်ႈၼႆၵေႃႈ ယႃႇႁႂ်ႈႁဝ်းသုမ်းတိုၼ်း။ ဢၼ်ႁဝ်းဢမ်ႇပႆႇယၢမ်ႈၼင်ႈၼႆၵေႃႈ ႁဝ်းၼင်ႈမႃးၵေႃႈ ၶႅၼ်းလိူဝ်ႁဝ်းဢမ်ႇႁူႉသင်လႃးလႃးၼၼ်ႉၼႃႇၼေႃႈ။ ႁဝ်းၼင်ႈၵႂႃႇမၢၼ်ႇမၢၼ်ႇ ဢၼ်ႁဝ်းဢမ်ႇယၢမ်ႈၼင်ႈလႆႈၵေႃႈ ၼင်ႈလႆႈမႃး ၼႆၵေႃႈ ပွင်ႇဝႃႈ လႆႈဝႃႈၼမ်ႉမျၢတ်ႈယူႇၼင်ႇၵဝ်ႇ။ လႆႈဝႃႈလႆႈဢလၢင်းယူႇၼင်ႇၵဝ်ႇ။ ပေႃးႁဝ်းဢမ်ႇယၢမ်ႈ ႁဝ်းသမ်ႉ ႁဝ်းဢမ်ႇယၢမ်ႈယိူၼ်ႉၵေႃႈ ယိူၼ်ႉလႆႈမႃးၵေႃႈ ႁဝ်းဢမ်ႇယွၼ်ႇယၢၼ်းလွင်ႈတၢင်းၶတ်းၸႂ်။ ဢၼ်ႁဝ်းယၢမ်ႈၽိုၼ်ႉ ႁဝ်းသမ်ႉဢမ်ႇၽိုၼ်ႉၼႆၵေႃႈ လႆႈဝႃႈလႆႈဢလၢင်းမႃးလွႆးလွႆးၼင်ႇၵဝ်ႇ။ တီႈၵေႇသုတ်းမၼ်းၼႆၵေႃႈ ႁဝ်းလႆႈဢလၢင်းၵေႃႈယင်းလီ။ ပေႃးႁဝ်းလႆႈၼမ်ႉမျၢတ်ႈတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ ၼီႈၵဝ်ႇႁဝ်းၵေႃႈတေဢမ်ႇမီး ၼီႈမႂ်ႇၵေႃႈႁဝ်းတေဢမ်ႇမီး ပွင်ႇဝႃႈႁိုဝ်လႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉ ပွင်ႇဝႃႈႁဝ်းမႃးသၢႆႈၼီႈ။ ၵွပ်ႈပိူဝ်ႈႁဝ်းမႃးၵိူတ်ႇၼႂ်းၽဝၸၢတ်ႈပၢၼ်ၼႆႉၼႆ ယုမ်ႇယမ်ဝႃႈၵေႃႉလႂ်ၵေႃႈ ယုမ်ႇဝႃႈဢမ်ႇပေႃးႁႂ်ႈတဵမ်ထူၼ်ႈ ယုမ်ႇဝႃႈမၼ်းတိုၼ်းမီးဢၼ် ၶၢင်ႇလဵၵ်ႉၼႂ်းၸႂ်ဝႃႈ ၵဝ်ၵိူတ်ႇမႃးႁဵတ်းသင်မိူၼ်ပိူၼ်ႈ မီးလုၵ်ႈမီးလၢၼ်ၵေႃႈမိူၼ်ပိူၼ်ႈ မီးႁေႃမီးႁိူၼ်းၵေႃႈမိူၼ်ပိူၼ်ႈ မၢင်ပွၵ်ႈမီးငိုၼ်းၶမ်းၼမ်ယူႇ ၵူၺ်းၵႃႈလုၵ်ႈသမ်ႉလိူဝ်ၵမ်းဝႃႈယၢပ်ႇ မၼ်းၵေႃႈဢမ်ႇပျေႃႇၼင်ႇၵဝ်ႇ။ မၼ်းလီမဵဝ်းၼိုင်ႈၵေႃႈ သမ်ႉၸႃႉမဵဝ်းၼိုင်ႈ တီႈႁႂ်ႈမၼ်းမိူၼ်ၸႂ်မိူၼ်ၶေႃး ၵူႈသမ်ႇသႅၼ်းပိူင် ဢမ်ႇပဵၼ်လႆႈ ၼႂ်းလေႃးၵလူင်ၼႆႉ။ ဢမ်ႇၸႂ်ႈဝႃႈ ၼႂ်းႁိူၼ်းႁဝ်းၼိုင်ႈလင် ဢမ်ႇၸႂ်ႈဝႃႈ ဝၢၼ်ႈၼိုင်ႈဝၢၼ်ႈ ဢမ်ႇၸႂ်ႈဝႃႈ မိူင်းၼိုင်ႈမိူင်းၼႆႉ မၼ်းသုၵ်ႉသၵ်ႉယုင်ႈယၢင်ႈမူတ်းဢႃႈ။ ပေႃးတေဢဝ်မႃးဝႃႈ ၼႂ်းလူၵ်ႈၵၢၼ်လေႃးၵၼႆႉ ႁိုဝ် ပဵင်းဢူၵ်းပဵင်းၸႂ် ဢၼ်ဝႃႈၼႆႉ တိုၼ်းဢမ်ႇမီးယၢင်ႇလႃးလႃးၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆယဝ်ႉ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မၼ်းၵေႃႈပဵၼ်သၽႃႇဝ ဢၼ်ႁဝ်းထုၵ်ႇတီႈႁဵတ်း။ ၵၢၼ်ဢၼ်ႁဝ်းႁဵတ်းၵၢၼ်ႁေႃၵၢၼ်ႁိူၼ်း ၵိူတ်ႇမႃးပဵၼ်ၵူၼ်းယဝ်ႉၼႆလႄႈ တႄႇၼႃႈႁေႃတေႃႇႁိူၼ်း မီးလုၵ်ႈမီးလၢင်း မီးၽူဝ်မီးမေး မီးဝၢၼ်ႈမီးမိူင်းမႃးၼႆၵေႃႈ သမ်ႉလူဝ်ႇလႆႈလုမ်းလႃးတူၺ်းထိုင် ႁဵတ်းၵႂႃႇ ၼင်ႇႁိုဝ်လႄႈ ၵူၼ်းႁဝ်းၵိူတ်ႇမႃးၼႆႉ မၼ်းတေဢမ်ႇမီးၼီႈ မၼ်းၸင်ႇတေသၢမ်းသႃႇ။ ပေႃးမၼ်းသုမ်း ႁဝ်းဢမ်ႇထုၵ်ႇၼီႈၵဝ်ႇ ၼီႈမႂ်ႇၵေႃႈ ႁဝ်းဢမ်ႇႁဵတ်းၵေႃႈ ယူႇပေႃးမၼ်းသၢမ်းသႃႇ။ ၵူၼ်းႁဝ်းပေႃးမၼ်းမီးၼီႈၼႆႉ ဢမ်ႇၸႂ်ႈဝႃႈမီးငိုၼ်းမီးၶမ်း မၼ်းတဵမ်ထူၼ်ႈ ႁဝ်းဢမ်ႇထုၵ်ႇၼီႈပိူၼ်ႈလႄႈ ႁဝ်းဝႃႈဢမ်ႇမီးၼီႈ ဢမ်ႇၸႂ်ႈၼင်ႇၵဝ်ႇ။ ႁဝ်းမီးငိုၼ်းၶမ်းတဵမ်ထူၼ်ႈ မၢင်ပွၵ်ႈ လုၵ်ႈႁဝ်း လၢၼ်ႁဝ်း ၽူဝ်ႁဝ်း မေးႁဝ်း ပီႈႁဝ်း ၼွင်ႉႁဝ်း ၸိူဝ်းၼႆႉ မႃးၵဝ်းႁဝ်းၼၼ်ႉၼႃႇ။ ၼၼ်ႉပွင်ႇဝႃႈ ၼီႈၼင်ႇၵဝ်ႇၼၼ်ႉ။ ၼီႈၵူၼ်းဢၼ်ၼၼ်ႉ မီးၼီႈငိုၼ်းၵေႃႈ မီးၼီႈၵူၼ်းၼႃႇ၊ မီးၼီႈၵူၼ်းၵေႃႈ မီးၼီႈတူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ၼီႈတၢင်းၼွၵ်ႈလႄႈသင် ၼီႈၵူၼ်းႁိမ်းႁွမ်းၼၼ်ႉလႄႈသင် ၼီႈတူဝ်ၸဝ်ႈၵဝ်ႇၼၼ်ႉလႄႈသင် ႁဝ်းလူဝ်ႇသၢႆႈၶိုၼ်းမူတ်းမူတ်းဢႃႈ ယႃႇပေသေလၢႆ။ ၵွပ်ႈပိူဝ်ႈၼၼ် တီႈဢၼ်ႁဝ်းလႆႈမႃးထွမ်ႇမႃးယိၼ်းၼၼ်ႉၼႆႉ မၼ်းပဵၼ်သုတမယၺၢၼ်ႇ။ ပေႃးႁဝ်းထွမ်ႇယဝ်ႉၼႆၵေႃႈ ႁဝ်းတေလႆႈၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇၼႆႉ ပဵၼ်ၽႃႇဝၼႃႇမယၺၢၼ်ႇ။ ၵေႃႈၼႆ ပေႃးၼင်ႈလပ်းတႃယဝ်ႉၼႆၵေႃႈ ဢီႈသင်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃၽႃႇဝၢင်းတီႈဢၼ်ၸႂ်ၼၼ်ႉၼႆ ႁွင်ႉဝႃႈ ၸိၼ်ႇတႃႇမယၺၢၼ်ႇ။ မၼ်းပဵၼ်ၺၢၼ်ႇသဵင်ႈသဵင်ႈၼင်ႇၵဝ်ႇ။ ဢီႈသင်ၵေႃႈ ၵူႈသမ်ႇသႅၼ်းပိူင်ၼႆႉၵေႃႈ ပိူဝ်ႈသဵၼ်ႈတၢင်းမၵ်ႉၼႆႉ မၼ်းပဵၼ်သဵၼ်ႈတၢင်းပိင်ႇၺႃႇ။ ၵွပ်ႈပိူဝ်ႈၼၼ် ႁူဝ်လူႇငဝ်ႈပိုင်းမၼ်းတႄႉၼႆၵေႃႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်း ဢၼ်မၼ်းၸမ်ၼႃႇ ဢၼ်မၼ်းႁူႉသိုၵ်း ႁပ်ႉႁူႉလႆႈလီလီငၢမ်းငၢမ်းၼၼ်ႉ ၼႂ်းတူဝ်ႁဝ်းၼႆႉ မၼ်းႁပ်ႉႁူႉလႆႈလီလီငၢမ်းငၢမ်း။ ပေႃးၼင်ႈၵႂႃႇၼႆ ပေႃးၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆ ႁဝ်းႁၼ်လိူဝ်ပိူၼ်ႈဢႃႈ။ ၸႂ်ႁဝ်းပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းႁူႉလီလိူဝ်ပိူၼ်ႈဢႃႈ။ တူဝ်ႁဝ်းပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းႁူႉလီလိူဝ်ပိူၼ်ႈဢႃႈ။ ၸွင်ႇဝႃႈ ဢၼ်မၼ်းၸႅတ်ႈၸၢင်ႇလိူဝ်ဢၼ်ႁဝ်းမႃးႁၼ်တူဝ်ၸႂ်ၼႆႉ ဢမ်ႇမီးသင်ဢႃႈ။ ႁဝ်းတေၵႂႃႇလၢမ်းႁူႉတူဝ်ႁူႉၸႂ်ပိူၼ်ႈ ဢမ်ႇမီးဢထိပ်ႉပႄႇသင် မီးၽွၼ်းလီသင်။ ႁဝ်းၶိုၼ်းလူဝ်ႇႁူႉတူဝ်ႁူႉၸႂ်ႁဝ်းၶိုၼ်း ၸႂ်ႁဝ်းပဵၼ်ၸိူင်ႉႁိုဝ်။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆႉ ဢၼ်ႁဝ်းယၢမ်ႈမီးလေႃးၽၼၼ်ႉ လေႃးၽႁဝ်းၸင်ႇၼမ်၊ ဢၼ်ႁဝ်းယၢမ်ႈမီးတေႃးသၼၼ်ႉလူး တေႃးသႁဝ်းၸင်ႇယႂ်ႇ၊ ဢၼ်ႁဝ်းယၢမ်ႈမီးမေႃးႁမႃႇၼၼၼ်ႉလူး မေႃးႁမႃႇၼႁဝ်းၼၼ်ႉၸင်ႇတေယႂ်ႇၶိုၼ်ႈၼႃႇ။ ၸႂ်ႈမႃး ၵၢၼ်တြႃးယဝ်ႉၼႆ သမ်ႉလေႃးၽႁဝ်းၼမ်ၶိုၼ်ႈ တေႃးသႁဝ်းယႂ်ႇၶိုၼ်ႈ မေႃးႁမႃႇၼႁဝ်းယႂ်ႇၶိုၼ်ႈ ၸိူင်ႉၼႆတႄႉၵေႃႈ ပွင်ႇဝႃႈမၼ်းပေႃးတူဝ်းတွၼ်း။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၼင်ႇႁိုဝ်လႄႈ လေႃးၽႁဝ်းမၼ်းတေၵႄႇ၊ ၼင်ႇႁိုဝ် တေႃးသႁဝ်းတေၵႄႇ၊ ၼင်ႇႁိုဝ်လႄႈ မႃႇၼ တိတ်ႉထိႁဝ်းတေယွမ်းလူင်း ယွတ်ႈလူင်းၼၼ်ႉ ပွင်ႇဝႃႈ ပေႃးႁဝ်းႁဵတ်းၵၢၼ်ဢၼ်ၼႆႉလႄႈ ႁဝ်းၶိုၼ်းဝတ်ႉတူၺ်းတူဝ်တူၺ်းၸႂ်ႁဝ်းၼႆႉ မၼ်းႁၼ်လႆႈလီလီယဝ်ႉၼႆၸိုင် ဢၼ်ၼႆႉပွင်ႇဝႃႈ မၼ်းၵွႆးၵွႆး ၽႃႈဝၢင်းပဵၼ်လွႆးလွႆး မၼ်းတေၶဝ်ႈၸူး တီႈၼႂ်းၾင်ႇတၢင်းပုၼ်ႉၼႃႇ မိူၼ်ႁဝ်းၽၢႆးႁိူဝ်းၼၼ်ႉၼႃႇ။ တႃႇဢၼ်တေၽၢႆးၶၢမ်ႈၼႂ်းမႄႈၼမ်ႉလူင်ၼႆႉ မၼ်းမီးသီႇမႄႈၼႃႇ။ ၼမ်ႉမႁႃႇသမုတ်ႉတရႃႇၵေႃႈ မီးသီႇမႄႈၼင်ႇၵဝ်ႇ။ ၼႂ်းၼမ်ႉမေႃးၶလူင်ၼႆႉၵေႃႈ မီးသီႇမႄႈၼင်ႇၵဝ်ႇ။ ၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶၼႆႉ မေႃးၶလူင်သီႇမႄႈၼႆႉ ႁဝ်းတေလႆႈလုၺ်းၵႂႃႇ ႁဝ်းတေလႆႈၽၢႆးႁိူဝ်းၵႂႃႇ။ ပေႃးမႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈႁဝ်းလႆႈၼင်ႈႁိူဝ်းလီလီၵႂႃႇၼႆႉ။ ပေႃးႁဝ်းယူႇႁင်းၵူၺ်းၼႆႉ မၼ်းၶႂ်ႈၵၢၼ်ႉၼင်ႇၵဝ်ႇ။ ႁဝ်းလုၺ်းၼႆႉ မၼ်းၶႂ်ႈယၢပ်ႇဝႆႉ။ ပေႃးႁဝ်းမႃးၼင်ႈႁိူဝ်းလမ်းလဵဝ်ၵၼ်ၼႆႉ မၼ်းဢမ်ႇပေႃးလႆႈမႆႈၸႂ်သင်ဢႃႈ၊ ယူႇၵတ်းၵတ်းယဵၼ်ယဵၼ် ၸဝ်ႈပိူၼ်ႈႁေႃႈဢမ်ႇပႆႇထိုင်တိူဝ်ႉၼႆၵေႃႈ ႁဝ်းၵေႃႈ ပိူၼ်ႈပႆႇၵိုတ်းတိူဝ်ႉလူး ႁဝ်းၵေႃႈတေလႆႈယူႇဢၼ်လႄႈ ႁဝ်းဢမ်ႇလူဝ်ႇထုၵ်ႇတေ ဝႅၼ်တူၵ်းယဝ်ႉၼႆ။ ပေႃးႁဝ်းၵိုတ်းၼႆၵေႃႈ ပွင်ႇဝႃႈႁဝ်းဝႅၼ်တူၵ်းႁိူဝ်းၼၼ်ႉၼႃႇ။ ပေႃးဝႅၼ်တူၵ်းၼႆၵေႃႈ ႁူႉဝႃႈမၼ်းတေၸူမ်လူင်းတၢင်းတႂ်ႈဢႃႈ။ ဢၼ်မၼ်းၸူမ်လူင်းတၢင်းတႂ်ႈဢၼ်ဝႃႈၼၼ်ႉ ၸူမ်လူင်းၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ။ မၼ်းၸူမ်လူင်းယူႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းႁဵတ်းယူႇႁေႃယူႇႁိူၼ်းၼႆႉ တႃႇမၼ်းတေလႆႈမၢၼ်ႇမၢၼ်ႇ ပေႃးသူမီး မၼ်းယွမ်းယူႇတိၵ်းတိၵ်းဢႃႈ။ ႁဝ်းယၢမ်ႈၼင်ႈ 1 ၸူဝ်ႈမူင်းၼႆၵေႃႈ ဢမ်ႇထိုင် 1 ၸူဝ်ႈမူင်း ႁဝ်းၶႂ်ႈပေႃး။ ႁဝ်းယၢမ်ႈၼင်ႈ 2 ၸူဝ်ႈမူင်းၼႆၵေႃႈ 2 ၸူဝ်ႈမူင်း ပႆႇထိုင် ႁဝ်းပေႃးၶႂ်ႈပေႃး။ ပေႃးမိူဝ်ႈၼႆႉယွမ်းၼႆၵေႃႈ မိူဝ်ႈၽုၵ်ႈၵေႃႈယွမ်းတိၵ်းတိၵ်းၼႆ။ ပေႃးႁဝ်းယူႇႁင်းၵူၺ်းၼႆႉ ၶွင်ဝႃႈႁဝ်းလုၺ်းႁင်းၵူၺ်း မၼ်းမီးၵေႃႉမီးၵူႈၼႃႇၼေႃႈ။ ႁဝ်းသမ်ႉၵုမ်ႇၵႂႃႇလုၺ်းႁင်းၵူၺ်း ႁဵတ်းၵႂႃႇႁဵတ်းမႃးၼႆႉ ၵဝ်ၵေႃႈမႃးႁဵတ်းယူႇႁင်းၵူၺ်း သဵင်ၼၼ်ႉၵေႃႈမေႃး သဵင်ၼႆႉၵေႃႈမေႃး သဵင်ၼၼ်ႉၵေႃႈဢူၼ် သဵင်ၼႆႉၵေႃႈဢူၼ်ၼႃႇ မၼ်းမီးဢၼ်ယႃႉၵဝ်းႁဝ်းသေႇသေႇၼႃႇ။ မိူဝ်ႈၽုၵ်ႈသမ်ႉလူဝ်ႇႁဵတ်းၽၵ်းသင်ၵိၼ် မိူဝ်ႈၽုၵ်ႈသမ်ႉလူဝ်ႇႁႃသင် မိူဝ်ႈၽုၵ်ႈသမ်ႉတေၵႂႃႇၸၢႆႇသင်။ ပေႃးမႆႈၸႂ်ဝႆႉယဝ်ႉၼႃႇ ပေႃးယူႇႁေႃယူႇႁိူၼ်းၼႆႉ ၵိရိယႃႇမၼ်းၼမ်ၼႃႇလူး တၢင်းမႆႈၸႂ်ၼႆႉၼမ်ၼႃႇလူး။ တႄႇဝႃႈ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ မီးလွင်ႈတၢင်းမႆႈၸႂ် ၵူႈသၢမ်သႅၼ်းပိူင်ၼႆႉ မၼ်းလႆႈယူႇၵတ်းၵတ်းယဵၼ်ယဵၼ် ထိုင်ၶိင်ႇၶၢဝ်းယၢမ်းၼွၼ်း ႁဝ်းလူဝ်ႇလႆႈၼွၼ်း၊ ထိုင်ၶိင်ႇၶၢဝ်းယၢမ်းၵိၼ် ႁဝ်းလူဝ်ႇၵိၼ်၊ ထိုင်ၶိင်ႇၶၢဝ်းယၢမ်းႁဝ်းလူဝ်ႇဢၢပ်ႇၼမ်ႉ ႁဝ်းလူဝ်ႇဢၢပ်ႇ၊ ထိုင်ၶိင်ႇၶၢဝ်းယၢမ်းႁဝ်းလူဝ်ႇၸၢင်ႈတိုဝ်းၵမ်ၼႆၵေႃႈ ႁဝ်းၵေႃႈထၢင်ႇႁၢင်ႈလႆႈႁဵတ်းလီလီ။ ဢၼ်ၼႆႉပွင်ႇဝႃႈ မၼ်းလွတ်ႈလႅဝ်းလီလီၼႃႇ။ လွတ်ႈလႅဝ်းၸိူင်ႉၼႆ ၼႂ်းမိူင်းႁဝ်းပိူၼ်ႈႁွင်ႉဝႃႈ တီႇမူဝ်ႇၶရေႇသီႇၼၼ်ႉၼႃႇၼေႃႈ။ မၼ်းလွတ်ႈလႅဝ်းလီဢႃႈ မၼ်းထၢင်ႇႁၢင်ႈလႆႈႁဵတ်းလီလီ။ ၵူၺ်းၵႃႈ မၼ်းၵေႃႈလႆႈမီးပၵ်းပိူင်ၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ တီႇမူဝ်ႇၶရေႇသီႇ ပရႃႉၸႃႇထိပတႆး ဢၼ်ဝႃႈၼၼ်ႉ မၼ်းပဵၼ်ႁိုဝ် မၼ်းဢမ်ႇၸႂ်ႈလူဝ်ႇလႆႈယူႇၼႂ်းဢႃႇၼႃႇဝၢင်းၶပ်းလူး။ မၼ်းၸဵပ်းၵူၼ်ႈၶိုၼ်ႈမႃးၵေႃႈ ၼိုင်ၽိုၼ်ႉတူင်ႉ လုၵ်ႉ ၸၢင်ႈၵႂႃႇပဵၼ်ႁၢင်ႈဢႃႈ တီႈတီႇမူဝ်ႇၶရေႇသီႇ ပဵၼ်ပရႃႉၸႃႇထိပတႆးလူးၼႆ ဢမ်ႇၸႂ်ႈၼင်ႇၵဝ်ႇၼၼ်ႉ ၼၼ်ႉၽိတ်းၼင်ႇၵဝ်ႇ။ တီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉၵေႃႈ လူဝ်ႇလႆႈမီးပၵ်းပိူင်ၼင်ႇၵဝ်ႇ။ ၶဝ်ဝႃႈ ပၵ်းပိူင်တီႈဢၼ်ႁဝ်းဝၢင်းဝႆႉၼႆႉ 1 ဝၼ်းယူႇသီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ႁိုင်မၢၼ်ႇမၢၼ်ႇ။ ပေႃးပဵၼ်ၸိူင်ႉၼၼ် ဢၼ်ဝႃႈဢမ်ႇထိုင် ဢၼ်ဝႃႈတႄႉ မၼ်းဢမ်ႇမီး။ ဢမ်ႇၶႂ်ႈထိုင်ၵေႃႈထိုင်ဢႃႈ ဢမ်ႇၶႂ်ႈႁွတ်ႈၵေႃႈႁွတ်ႈဢႃႈ။ ၵွပ်ႈပိူဝ်ႈၼၼ် ၵၢၼ်တီႈဢၼ်ႁဝ်းလႆႈထွမ်ႇလႆႈယိၼ်းၼၼ်ႉ မၼ်းတေႁဵတ်းႁႂ်ႈႁဝ်းမီးပိင်ႇၺႃႇတၢင်းႁူႉ မီးပႁုသုတ။ မိူဝ်ႈၵၢပ်ႈပၢၼ် မိူဝ်ႈၵူႈပွၵ်ႈၼႆႉ ပေႃးပိူၼ်ႈလႆႈထွမ်ႇတြႃးၼႆႉ တေႃႇတႄႉဢွၼ်ႇဢိတ်းၼိုင်ႈၵူၺ်းၵေႃႈ ပိူၼ်ႈပေႃးတူၵ်းပဵၼ်ဢရိယႃႇၵႂႃႇတင်းၼမ်။ ၵူၺ်းၵႃႈ ႁဝ်းတႄႉ ဢမ်ႇပဵၼ်တၢၼ်ႇၼၼ်ႉၼင်ႇၵဝ်ႇၼေႃႈ။ ၵွပ်ႈပိူဝ်ႈ ဢတ်ႉတႁဝ်းမၼ်းၼႃ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼႃႇၼႆႉ မၼ်းႁူမ်ႇႁပ်ႉတႃႉဝႆႉ ဢၼတ်ႉတမၼ်းၼႃၼႃႇ။ ပေႃးဢမ်ႇႁဵတ်းတႄႉႁဵတ်းၼႃႇ ပေႃးဢမ်ႇႁၼ်ၵဝ်တႄႉတႄႉၼႆႉ ဢမ်ႇၸုၼ်ႉၵဝ်လႆႈတႄႉတႄႉၼႆႉၵေႃႈ တႃႇတေတေႃႇတိုၵ်းပေႉႁူဝ်သိုၵ်းလူင် ဢတ်ႉတလူင်ၼႆႉၵေႃႈ ဢမ်ႇတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၵူၺ်းၵႃႈ မၼ်းမီးလၢႆးမၼ်းၼေႃႈ၊ မီးလၢႆးမၼ်းၸိူင်ႉႁိုဝ်ၼႆ ႁဝ်းယႃႇပေၵႂႃႇသွၵ်ႈႁႃမၼ်း။ ႁဝ်းၵုမ်ႇၵႃႈၵႂႃႇသွၵ်ႈႁႃႁူၺ်ႈၼႆႉ၊ ၵုမ်ႇၵႃႈၵႂႃႇသွၵ်ႈႁႃဝၢၼ်ႈၼႆႉ မိူင်းၼႆႉ ဢိူင်ႇၼႆႉ၊ ၵုမ်ႇၵႃႈၵႂႃႇသွၵ်ႈႁႃၵူႈတီႈၵူႈၽၢႆႇၵူႈပၢႆး မၼ်းလႆႈၵႃႈတၢင်းႁိုဝ်။ တႃႇႁဝ်းယူႇဢွင်ႈတီႈဢၼ်ႁဝ်းသင်ႇထုၵ်ႇ ႁၢင်ႈႁႅၼ်းၶိူင်ႈမၼ်းဝႆႉလီလီဢႃႈ။ ပေႃးယဝ်ႉ မၼ်းတေမႃးႁႃၸူးႁဝ်းၵူၺ်းၼင်ႇၵဝ်ႇ ဢတ်ႉတၼၼ်ႉ။ ႁဝ်းယႃႇပေၵႂႃႇႁႃၸူးမၼ်းၼႃႇ မၼ်းယၢပ်ႇ။ တႄႇပေႃးမၼ်းၵိုင်ႉၵၢင်ႉမႃးၼႆ သိုၵ်းမၼ်းၼမ်မႃး ႁဝ်းၵွႆပႅတ်ႈမၼ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈတီႈမၼ်းပဵၼ်ႁိုဝ် ႁဝ်းဢမ်ႇႁူႉၼႃႇ။ ၵွပ်ႈပိူဝ်ႈၼၼ် ပေႃးၼင်ႈဝႆႉလီလီငၢမ်းငၢမ်း ႁဝ်းဢမ်ႇၼိုင်တူင်ႉၽိုၼ်ႉ ၶၢႆႉဢမ်ႇယၢႆႈယဝ်ႉၼႆ ႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈဝႆႉလီလီယဝ်ႉၼႆၸိုင် ပေႃးမၼ်းမႃးတႄႉ မၼ်းတိုၼ်းၵွႆပႅတ်ႈတိၵ်းတိၵ်းဢႃႈ မၼ်းဢမ်ႇၶၢမ်ႇလႆႈ။ တႄႇဝႃႈ လွၵ်းလၢႆးဢၼ်ႁဝ်းမႃးၼင်ႈတြႃးၼႆႉ ႁဝ်းႁွင်ႉမၼ်းမႃးၸူးႁဝ်း ဢမ်ႇၸႂ်ႈဝႃႈ လူဝ်ႇၵႂႃႇႁႃၸူးမၼ်း။ ပေႃးႁဝ်းၵႂႃႇႁႃၸူးမၼ်းၼႆ ဢမ်ႇပေႉမၼ်းလႆႈ ၵွႆတိၵ်းတိၵ်းဢႃႈ။ မၼ်းပဵၼ်တီႈမၼ်းၼႃႇ တီႈမၼ်းႁၢင်ႈႁႅၼ်းဝႆႉၶႅမ်ႉဢဝ်ၼေႃႈ မၼ်းပဵၼ်ႁိုဝ်မီးႁဝ်းဢမ်ႇႁူႉၼႃႇ။ ႁဝ်းယူႇၵတ်းၵတ်းယဵၼ်ယဵၼ်ၼႆလႄႈ မၼ်းမႃးႁႃႁဝ်းၼႆ ႁဝ်းသၢင်ႇထုၵ်ႇဢႃႈ။ တီႈၽႂ်ၵေႃႈ မၼ်းၶႅၼ်ႇၼၼ်ႉၼႃႇၼေႃႈ ယူႇတီႈၽႂ် မိူၼ်ၼင်ႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၼူၵ်ႉ ဢၼ်ယူႇၸွမ်း ပိူၼ်ႈႁွင်ႉဝႃႈ ၼူၵ်ႉဢၼ်ယူႇၼႂ်းၼႃးၼၼ်ႉ ဢၼ်ယူႇၸွမ်းလုၵ်းၼႆလႄႈ ယူႇႁင်းၵူၺ်းမၼ်း ၵူၺ်းၵႃႈ ပေႃႈမႄႈမၼ်းသင်ႇဝႆႉဝႃႈ ပေႃးဢမ်ႇၸႂ်ႈတီႈႁဝ်းၼႆ လုၵ်ႈယႃႇပေၵႂႃႇ မၼ်းၸၢင်ႈထူပ်းၽေးထူပ်းၽႆးၼႆ။ မၼ်းၵေႃႈသမ်ႉဢမ်ႇၶႂ်ႈထွမ်ႇဢႃႈ တိုၵ်ႉပဵၼ်ၼူၵ်ႉဢွၼ်ႇၼႃႇ ၶႂ်ႈႁူႉၶႂ်ႈႁၼ်ၼၼ်ႉၼႃႇ။ မၼ်းၵေႃႈႁႃဢႅဝ်ႇပူၼ်ႉၶဵတ်ႇပူၼ်ႉတီႈပူၼ်ႉလႅၼ်မၼ်းၵႂႃႇယဝ်ႉၼႆ ၸင်ႇတေမီးၼူၵ်ႉႁုင်ႉတူဝ်ၼိုင်ႈၼၼ်ႉလႄႈ မႃးႁၼ်ၼႆ ဢဝ်ယၢပ်ႇမၼ်းပႅတ်ႈ။ ၵွပ်ႈပိူဝ်ႈတီႈမၼ်း မၼ်းယၢမ်ႈမိူဝ်းၼၼ်ႉၼႃႇ ၵွပ်ႈပိူဝ်ႈမၼ်းယၢမ်ႈမိူဝ်းၼႆၵေႃႈ မၼ်းၵေႃႈထုၵ်ႇယၢပ်ႇပႅတ်ႈ ထုၵ်ႇယၢပ်ႇဝႆႉတီႈၵိၼ်ၼႃႇ။ ၵမ်းၼႆႉ သမ်ႉပဵၼ်ၼေႃႇလွင်းၼႃႇ မီးပိင်ႇၺႃႇလူး ၼေႃႇလွင်းၽြႃးပဵၼ်ၸဝ်ႈႁဝ်းၼႆႉ တေႃႈၼင်ႇပဵၼ်သတ်ႉတဝႃႇ ယင်းမီးပိင်ႇၺႃႇၼႃႇ။ မၼ်းၵေႃႈပွင်ႇဝႃႈ ၵွပ်ႈပိူဝ်ႈၵဝ်ဢမ်ႇထွမ်ႇၵႂၢမ်းမႄႈၵဝ်ဝႃႈ ဢမ်ႇထွမ်ႇၵႂၢမ်းပေႃႈၵႂၢမ်းမႄႈၵဝ်လႄႈ ၵဝ်ၵေႃႈလႆႈပဵၼ်ယိူဝ်ႇမိူဝ်းၵူၺ်းၼႆဝႃႈ။ ပေႃးၵဝ်ထွမ်ႇၵႂၢမ်းမႄႈၵဝ်တႄႉ ပေႃႈမႄႈၵဝ်တႄႉ ပေႃးယူႇတီႈၵဝ်တႄႉ တႃႇတေယၢပ်ႇၵဝ်လႆႈတႄႉ ဢမ်ႇပဵၼ်လႆႈ ဢမ်ႇမီးလႆႈ ၵဝ်ဢမ်ႇတၢႆလူး ၵဝ်ဢမ်ႇထုၵ်ႇတီႈပဵၼ်ဢႃႇႁႃႇရၶွင်မႂ်းလူးၼႆ မၼ်းသမ်ႉပွင်ႇႁင်း ၼူၵ်ႉၼၼ်ႉဝႃႈ ၼူၵ်ႉႁုင်ႉၼၼ်ႉ မၼ်းၵေႃႈ ၼူၵ်ႉႁုင်ႉသမ်ႉမီးမႃႇၼၼင်ႇၵဝ်ႇဝႃႈ ဢမ်ႇၶႂ်ႈယွမ်းၼင်ႇၵဝ်ႇဝႃႈ။ ပေႃးဝႃႈၸိူင်ႉၼၼ်ၼႆ မၼ်းသမ်ႉပဵၼ် မၼ်းၵေႃႈယုမ်ႇဝႃႈ တူဝ်မၼ်းယႂ်ႇ မၼ်းမီးလဵပ်ႉယၢဝ်း မီးသူပ်းယၢဝ်းၼၼ်ႉၼႃႇၼေႃႈ မၼ်းပဵၼ်မဵဝ်းဢၼ်ၵိၼ်ယိူဝ်ႇလူး ၼူၵ်ႉသပၢၼ်ႉၼူၵ်ႉ မၼ်းပေႉမူတ်းသဵင်ႈသဵင်ႈၼႃႇ မဵဝ်းၼူၵ်ႉႁုင်ႉၼႆႉ။ ပေႃးပဵၼ်ၼၼ်ၵေႃႈ ၼႆဝႃႈ ပေႃးမႂ်းဝႃႈတီႈမႂ်းၼၼ်ႉ ၵဝ်ဢမ်ႇၸၢင်ႈဢဝ်လႆႈၼႆ တီႈမႂ်းမီးတီႈလႂ်ၵေႃႈ တေၵႂႃႇပွႆႇတီႈၼၼ်ႈဝႃႈ။ မၼ်းၵေႃႈသမ်ႉဢမ်ႇယွမ်းၵိၼ်ၼင်ႇၵဝ်ႇ ၵွပ်ႈပိူဝ်ႈမီးမႃႇၼ။ မၼ်းၵေႃႈၵႂႃႇပွႆႇတီႈၼႃး တီႈဢၼ်မၼ်းယၢမ်ႈယူႇယၢမ်ႈသဝ်းၼၼ်ႉၼႃႇ ၼူၵ်ႉဢွၼ်ႇၼၼ်ႉ။ ၵမ်းၼႆႉ ပေႃးမၼ်းၵႂႃႇယူႇတီႈမၼ်းၼႆ ၶွင်မၼ်းလူင်ႉလႅၼ်ႇ ၶွင်မၼ်းႁူႉတီႈယူႇတီႈသဝ်းဢဝ်ၼႃႇ။ မိူၼ်ႁဝ်းယူႇတီႈဝတ်ႉတီႈဝႃးၼႆႉၼႃႇ တီႈလႂ်ပဵၼ်တီႈလႂ် ႁဝ်းႁူႉဢဝ်လူး။ ၵူၼ်းဢၼ်ပႆႇယၢမ်ႈမႃးတႄႉၵေႃႈ မၼ်းဢမ်ႇႁူႉၼႃႇ တီႈလႂ်ပဵၼ်တီႈလႂ် မိူၼ်ၼၼ်ၼင်ႇၵဝ်ႇ။ ၵမ်းၼႆႉ ပေႃးၼူၵ်ႉႁုင်ႉမႃးၼႆ မၼ်းၵေႃႈယွၵ်ႇႁုင်ႉ မၼ်းၵေႃႈလႅၼ်ႈၶဝ်ႈၵႂႃႇတၢင်းတႂ်ႈ လႅၼ်ႈၶဝ်ႈၵႂႃႇတၢင်းၼိူဝ်။ ၶွင်မဵဝ်းႁုင်ႉမၼ်းတူဝ်ယႂ်ႇ မၼ်းၶဝ်ႈႁူးလႆႈၼေႃႈ။ ၼူၵ်ႉႁုင်ႉၼႆႉ ဢဝ်ၸိုဝ်ႉၵေႃႈ ဢဝ်ဢမ်ႇလႆႈဢႃႈ။ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းၵိုင်ႉၵၢင်ႉမိၼ်မႃးၵေႃႈ ဢဝ်ဢၼ်သူပ်းမၼ်းႁၵ်းပႅတ်ႈလႄႈ ဢဝ်ႁုင်ႉမၼ်းတၢႆပႅတ်ႈၼင်ႇၵဝ်ႇ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းႁၢင်ႈႁႅၼ်းတီႈႁဝ်းဝႆႉလီလီ တီႈဢၼ်ႁဝ်းလူင်ႉလႅၼ်ႇ တီႈဢၼ်ႁဝ်းႁၢင်ႈႁႅၼ်းဝႆႉလီလီၼႆႉ ႁဝ်းဢမ်ႇလူဝ်ႇၵႂႃႇႁႃႁိူဝ်ႉႁႃ တီႈဢၼ်ႁဝ်းဢမ်ႇယၢမ်ႈႁူႉယၢမ်ႈႁၼ်ၼၼ်ႉ ႁဝ်းဢမ်ႇထုၵ်ႇလီၵႂႃႇထၢင်ႇ။ ႁဝ်းလူဝ်ႇယူႇႁၢင်ႈႁႅၼ်းဝႆႉလီလီ ၼႂ်းဢွင်ႈတီႈဢၼ်မၼ်းသၢင်ႇထုၵ်ႇၼႆႉ။ ပေႃးမၼ်းမႃးၼႆၵေႃႈ ၵႃႈၵႃႈလႆႈၵွႆပႅတ်ႈ လူဝ်ႇတိတိၵေႃႈ မၼ်းၵႃႈၵႃႈလႆႈၵၢၼ်ႉၵူၺ်းၼင်ႇၵဝ်ႇ။ ၵိလေႇသႃႇဢတ်ႉတလူင်လူင်ၼႆႉ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းၼင်ႈယူႇ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉ ႁဝ်းႁၢင်ႈႁႅၼ်းတီႈယူႇႁဝ်းဝႆႉလီလီဢႃႈ။ ပိူင်တႅၵ်ႈမၼ်းၵေႃႈ မၼ်းမိူၼ်ႁုင်ႉလူင် မိူၼ်ဢတ်ႉတၼႆႉ မၼ်းလႅၼ်ႈမႃးယဝ်ႉၼႆၵေႃႈ ႁဝ်းၵေႃႈၸုၼ်ႉၽႃႈဝၢင်းလႆႈၵမ်းလဵဝ်။ ႁဝ်းဢမ်ႇၸႂ်ႈဝႃႈပဵၼ်ၶွင်ႁဝ်းၼႆ ႁဝ်းမေႃပွႆႇၽႃႈဝၢင်းလႆႈ ဢတ်ႉတတူဝ်ၼႆႉယဝ်ႉၼႆၸိုင် ၼႆၵေႃႈ ၵမ်းလိုၼ်းသုတ်းမႃးၵေႃႈ ဢတ်ႉတမၼ်းတေတၢႆ မိူၼ်ၼင်ႇၼူၵ်ႉႁုင်ႉၼၼ်ႉၼႃႇ မၼ်းတေတၢႆပႅတ်ႈဢႃႈ။ ပေႃးမၼ်းတၢႆယဝ်ႉၵေႃႈ ၶႅမ်ႉဢဝ်ၼႃႇ။ ဢၼ်ၼႆႉ လွၵ်းလၢႆးဢၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးတေဢဝ်ၸႂ်ဝႃႈၼႆႉ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ။ ပေႃးတေဢဝ်လွင်ႈတၢင်းထၢင်ႇဝႃႈၼႆႉ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ။ ၸွင်ႇဝႃႈ တေႁဵတ်းႁႂ်ႈၸႂ်ၼိမ်လႆႈလႄႈ ၸႂ်ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်လႄႈ ၸႂ်ဢမ်ႇၽုင်ႉပိဝ်ၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉၼႆႉ ၼင်ႇႁိုဝ်လႄႈ မၼ်းတေႁၼ်ၼႆႉ လိူဝ်သေဝႃႈ ပေႃးမၼ်းႁၼ်ၸဵပ်း ႁၼ်တုၵ်ႉၶမႃးၼႆႉ ပေႃးမၼ်းႁၼ်ၵဝ်မႃးယဝ်ႉၼႆတႄႉ မၼ်းၵႂႃႇလႆႈတၢင်းၼွၵ်ႈဢႃႈ။ မၼ်းပွင်ႇဝႃႈ ဢဝ်ၵဝ်တိုတ်ႉမႃးၸူးယူႇၸမ်ၸမ်ဢႃႈ။ မၢင်ပွၵ်ႈၼႆႉ ၸဵပ်းၵေႃႈၸဵပ်း ၸႂ်ၵေႃႈပိဝ်လူး၊ ၸႂ်ပိဝ်ၵႂႃႇလွင်ႈတႂ်ႈလွင်ႈၼိူဝ် ၸႂ်ဝူၼ်ႉၵႂႃႇလွင်ႈတႂ်ႈလွင်ႈၼိူဝ် ထၢင်ႇၵႂႃႇလွင်ႈတႂ်ႈလွင်ႈၼိူဝ်ၼၼ်ႉၼႃႇ။ ဢၼ်ၼၼ်ႉ ႁဝ်းယင်းတိုၵ်ႉၵႂႃႇၸွမ်းၵိလေႇသႃႇ ႁဝ်းဢမ်ႇဢဝ်မႃးၸူးႁဝ်းဢႃႈ၊ ႁဝ်းၵႂႃႇႁႃၸွမ်း တေႃႇသူႈၸွမ်းမၼ်းၼႃႇ၊ ႁဝ်းဢမ်ႇပေႉမၼ်းလႆႈ ပေႃးပဵၼ်ၸိူင်ႉၼၼ်။ ပေႃးမၼ်းမႃးႁႃႁဝ်းတႄႉၵေႃႈ ႁဝ်းလူဝ်ႇႁတ်းႁတ်းႁၢၼ်ႁၢၼ် ႁၢင်ႈႁႅၼ်းၶိူင်ႈႁဝ်းဝႆႉလီလီ။ ႁၢင်ႈႁႅၼ်းၶိူင်ႈႁဝ်းဝႆႉၸိုင် ၶိူင်ႈႁဝ်းၵေႃႈ မၼ်းဢမ်ႇမီးသင်ၼမ်ၼင်ႇၵဝ်ႇ၊ ၼင်ႈၶႃၵႆႇၵူတ်ႇၼႆလႄႈ မၢၼ်ႇမၢၼ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁဝ်းဝၢင်းပဵၼ်ဢၼတ်ႉတတိတိၵူၺ်းၼင်ႇၵဝ်ႇ။ တႃႇတေပေႉဢတ်ႉတလႆႈၼႆႉ တႃႇတေမေႃပွႆႇၽႃႈဝၢင်းဢတ်ႉတလႆႈၼႆႉ ႁဝ်းလူဝ်ႇဢဝ်ဢၼတ်ႉတၵွၵ်းပႅတ်ႈ။ ၵွပ်ႈပိူဝ်ႈဢတ်ႉတၼႆႉ မၼ်းပဵၼ်ႁူဝ်သိုၵ်းလူင်ၼႃႇ။ ပေႃးႁဝ်းဢဝ်ဢတ်ႉတၵွႆပႅတ်ႈယဝ်ႉၼႆၵေႃႈ ဝိၸိၵိတ်ႉသႃႇၼၼ်ႉၼႆၵေႃႈ ၵွႆပႅတ်ႈတၢင်းလင်ဢႃႈ။ မီးတႄႉ မၼ်းမီးၵူႈၵၼ်ၼႃႇ။ ဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇၼႆႉ မၼ်းႁဵတ်းၵၢၼ်ၸွမ်းၵၼ်ၼႃႇ။ ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼႆႉ ပေႃးတေမႃးၸႅၵ်ႇၽႄ မၼ်းပဵၼ်သင်ၼႃႇ၊ မၼ်းပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ တူဝ်ႁၼ်ၽိတ်းလႄႈဝူၼ်ႉၽိတ်းၼႆႉ ဢၼ်ၼႆႉပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈ။ ဢၼ်ႁၼ်ၽိတ်းလႄႈဝူၼ်ႉၽိတ်းၼၼ်ႉၼႃႇ၊ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼၼ်ႉၼႃႇ၊ ႁၼ်ဝႃႈမီးပိူၼ်ႈ မီးႁဝ်း မီးၶဝ် မီးၵဝ် ၸိူဝ်းၼႆႉ။ ၵွပ်ႈပိူဝ်ႈဢၼ်မီး ၵွပ်ႈပိူဝ်ႈႁၼ်မီး ၵွပ်ႈပိူဝ်ႈမီးႁၼ် ၸိူဝ်းၼၼ်ႉၼႃႇ။ ၵွပ်ႈပိူဝ်ႈဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ပေႃးမႃးၸူး ႁုပ်ႈၸူးၼႆႉ မၼ်းမီးသၢမ်တူဝ်၊ ဢတ်ႉတ လေႃးၽ မႃႇၼ မီးသၢမ်တူဝ်။ ပေႃးႁဝ်းၼင်ႈၵႂႃႇၼႆႉ ၶႃၸဵပ်း ဢႅဝ်ၸဵပ်းၼၼ်ႉၼႃႇ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ ပဵၼ်ၶႃၵဝ်ဢႃႈ၊ ဢတ်ႉတဝႃႈပဵၼ်ၶႃၵဝ်၊ ၶႃၼႆႉပဵၼ်ၵဝ် ၵဝ်ၼႆႉပဵၼ်ၶႃ၊ တူဝ်ၼႆႉပဵၼ်ၵဝ် ၵဝ်ၼႆႉပဵၼ်တူဝ်၊ ဢၼ်ၼႆႉဢတ်ႉတ။ ၸႂ်ၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း ၼႆႉပဵၼ်ဢတ်ႉတ။ မႃႇၼသမ်ႉဝႃႈ ၵဝ်မီး ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း။ မႃႇၼသမ်ႉဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်။ ဢၼ်ၼႆႉ ဢတ်ႉတလႄႈ မႃႇၼ ႁဵတ်းၵၢၼ်ၼႃႇ။ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ လေႃးၽၶႂ်ႈလႆႈ ၶႂ်ႈမီးႁူဝ်ၵဝ် ၶႃၵဝ် မိုဝ်းၵဝ်။ ပေႃးႁဝ်းယင်းတိုၵ်ႉဝႃႈပဵၼ်ၶွင်ႁဝ်းယူႇၵေႃႈ ပွင်ႇဝႃႈၶႂ်ႈမီးယူႇၼၼ်ႉၼႃႇ။ လေႃးၽၼႆႉ ၶႂ်ႈလႆႈၶႂ်ႈမီးယူႇ၊ မၼ်းယင်းတိုၵ်ႉသေလၢႆမၼ်းယူႇ။ မဵဝ်းၶွင်တူႇၶွင်ၼဝ်ႈ ၶွင်တီႈမၼ်းဢမ်ႇမၼ်ႈမၼ်းဢမ်ႇၵိုမ်း၊ ၶွင်ထဝ်ႈယူႇၵူႈဝၼ်းဝၼ်း ၶွင်ၵိူင်းယူႇၵူႈဝၼ်းဝၼ်း၊ ၶွင်ၵႄႇ ၶွင်ထဝ်ႈ ၶွင်ႁဵဝ်ႇ ၶွင်ႁႅင်ႈ၊ ၶွင်ဢၼ်မူဝ်းယူႇ ၶွင်ဢၼ်ၼူၵ်ႇယူႇ၊ ၶွင်ဢၼ်ဝၢင်ႈယူႇ ၶွင်ဢၼ်မူဝ်းယူႇ ၸိူဝ်းၼႆႉ၊ ၶွင်ဢၼ်ၵႂႃႇယၢပ်ႇမႃးယၢပ်ႇယူႇ ၸိူဝ်းၼႆႉၼႆႉ ႁဝ်းယင်းတိုၵ်ႉၶႂ်ႈလႆႈယူႇဢႃႈ ပွင်ႇဝႃႈၸိူင်ႉၼၼ်ဝႃႈ။ တေသေလၢႆယူႇႁႃႉ တေၶႂ်ႈလႆႈယူႇႁႃႉ။ ၵွပ်ႈပိူဝ်ႈဢတ်ႉတ လေႃးၽ မႃႇၼ ႁဵတ်းၵၢၼ်ယူႇ တင်းဝၼ်းတင်းၶိုၼ်း။ တွၼ်ႈႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၼၼ်ၼၼ်ႉၵေႃႈ ပဵၼ်ဢတ်ႉတၵႂႃႇသဵင်ႈသဵင်ႈ။ ၵွပ်ႈပိူဝ်ႈဢတ်ႉတ လေႃးၽ မႃႇၼ ႁဵတ်းၵၢၼ်ယူႇ။ ၵူၺ်းၵႃႈ ဢၼ်ပေႃးပဵၼ်ၵူၼ်းၸၢႆးၼႆႉ မႃႇၼယႂ်ႇ၊ မႃႇၼၼႆႉမၼ်းယႂ်ႇ။ ပေႃးပဵၼ်ၽူႈယိင်းသမ်ႉ လေႃးၽသမ်ႉယႂ်ႇဝႃႈ။ မၼ်းပဵၼ်ထမ်ႇမတႃႇၶွင်ၽူႈယိင်းလႄႈၽူႈၸၢႆးဝႃႈ။ ၸိူင်ႉႁိုဝ်လႄႈဝႃႈၼၼ်ၼႆ ၵူၼ်းၸၢႆးၼႆႉ မႃႇၼယႂ်ႇၸိုင် ၵွပ်ႈပိူဝ်ႈၵဝ်မေႃႁဵတ်းမေႃႁႃ ၵဝ်ပဵၼ်ၽူႈဢွၼ်ႁူဝ်ထူဝ်းၼႃႈ။ တႃႇတေတႅပ်းပႅတ်ႈလွင်ႈမႃႇၼၼၼ်ႉ ႁဝ်းလူဝ်ႇယွမ်းပႅတ်ႈမူတ်းမူတ်းသဵင်ႈသဵင်ႈ။ ႁဝ်းလူဝ်ႇလႆႈယွမ်း မိူၼ်ၼင်ႇႁဝ်းတိုၵ်ႉၵိူတ်ႇမႂ်ႇ။ ႁဝ်းယႃႇပေထၢင်ႇဝႃႈႁဝ်းၶႅၼ်ႇ ႁဝ်းပဵၼ်မုၼ်ၸဝ်ႈ ႁဝ်းပဵၼ်ၸဝ်ႈၸၢင်း ႁဝ်းပဵၼ်ၸဝ်ႈသၢင်ႇ ႁဝ်းပဵၼ်ပူႇၵၢင်ႉ ႁဝ်းပဵၼ်ဢုၵ်ႉၵထ ႁဝ်းပဵၼ်ၶုၼ်ဝၢၼ်ႈၶုၼ်မိူင်း ၸိူဝ်းၼႆႉၼႆႉ။ ၵူၼ်းၸၢႆးၼႆႉ မႃႇၼယႂ်ႇဝႃႈ မၼ်းၼပ်ႉတေႃႇထွမ်ႇၽႂ်ငၢႆႈငၢႆႈ။ တေႁဵတ်းၵၢၼ်တြႃးၼႆႉၵေႃႈ မၼ်းၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမၼ်းပဵၼ်ၵူၼ်းႁဵတ်းၵူၼ်းႁႃၼႆႉ မၼ်းဢမ်ႇပေႃးၶႂ်ႈထွမ်ႇပိူၼ်ႈၼႃႇ။ ၵွပ်ႈပိူဝ်ႈမၼ်းပဵၼ်ၽူႈဢွၼ်ႁူဝ်ထူဝ်းၼႃႈ ၼႂ်းႁိူၼ်း ၽူႈဢွၼ်ႁူဝ်ထူဝ်းၼႃႈၼႂ်းဝၢၼ်ႈ ၽူႈဢွၼ်ႁူဝ်ထူဝ်းၼႃႈၼႂ်းၵူႈသၢမ်သႅၼ်ပိူင်ၼႆႉ။ ၵွပ်ႈပိူဝ်ႈၼၼ်ၼႃႇ တႃႇတေတေႃႇတိုၵ်းပႅတ်ႈလွင်ႈမႃႇၼၵူၼ်းၸၢႆးၼၼ်ႉၼႆႉၵေႃႈ ႁဝ်းလူဝ်ႇလႆႈပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ။ လူဝ်ႇလႆႈၶဝ်ႈဢူၵ်းၶဝ်ႈၸႂ်။ မိူၼ်ၼင်ႇႁဝ်းတိုၵ်ႉၵိူတ်ႇမႂ်ႇ ဢၼ်ၼႆႉၵေႃႈ ဢမ်ႇပဵၼ်လႆႈၵေႃႈ ၵႃႈၵႃႈတေလႆႈၽိုၵ်း တေလႆႈၽိုၵ်း ႁႂ်ႈမၼ်းပဵၼ်လႆႈ။ ၵူၺ်းၵႃႈ သၢႆငၢႆတီႈဝတ်ႉရတၼတႃႉႁဝ်းၼႆႉၵေႃႈ ၶိုၵ်ႉယူႇ ၶႅမ်ႉယူႇၵူၺ်းၼင်ႇၵဝ်ႇ။ ၵူၼ်းၸၢႆးၵေႃႈ ၼမ်ၼင်ႇၵဝ်ႇ။ လူဝ်ႇႁဝ်းမႃးဢၢၼ်ႇတူၺ်း တိုင်းၸဝ်ႈၸၢင်းၸဝ်ႈသၢင်ႇႁဝ်းၶဝ်ၵေႃႈ ယေႃးၵီႇၸၢႆးဢုပသူၵ်ႉၼႆႉ ပေႃးပွင်ႇပႃႇလိတႄႉၵေႃႈ မီးယူႇ 25 ၼႃႇ။ မႄႈဢွၵ်ႇႁဝ်းၶဝ် ယေႃးၵီႇယိင်းႁဝ်းၶဝ် တိုင်းပႃးမႄႈၶဝ်ၶဝ် မီး 35 ၼႃႇ။ တႄႉဝႃႈ ၽူႈၸၢႆးၼႆႉၵေႃႈ ၶႂ်ႈၼမ်ၵူၺ်းၼင်ႇၵဝ်ႇ။ ပေႃးမႃးႁူမ်ႈၵၼ် မီးယူႇ 60 ၸပ်းၸပ်းဢႃႈၼၼ်ႉ 61 ပႃးၸဝ်ႈသြႃႇ။ လႆႈဝႃႈ မႃႇၼၶႂ်ႈသေႃး ႁင်းၽႂ်ႁင်းမၼ်းၼင်ႇၵဝ်ႇ ၵူၼ်းၸၢႆးၵေႃႈၼေႃႈ။ ပေႃးဢမ်ႇသေႃးတႄႉၵေႃႈ ဢမ်ႇမႃးႁွတ်ႈၼင်ႇၵဝ်ႇ။ ၵူၺ်းၵႃႈ ႁႂ်ႈမၼ်းသေႃးလိူဝ်ၼႆႉႁႅင်း ပိူၼ်ႈဝႃႈ ယႃႇပေၽိုၼ်ႉၵေႃႈ ယႃႇပေၽိုၼ်ႉ၊ ပိူၼ်ႈဝႃႈ ယႃႇပေၼိုင်ၵေႃႈ ယႃႇပေၼိုင်၊ ၸၢမ်းတူၺ်းလွတ်ႈ မၼ်းပဵၼ်ႁိုဝ်ၼႆၵေႃႈ မၼ်းတေႁူႉဢရသႃႇမၼ်း။ ၵူၼ်းၸၢႆးၼႆႉ ပေႃးဝႃႈမၼ်းယွမ်းမႃႇၼၼႆႉ တြႃးၼႆႉ ၶဝ်ႈငၢႆႈ ထိုင်ငၢႆႈ။ ၵွပ်ႈပိူဝ်ႈလွင်ႈတၢင်းယိူၼ်ႉတၢင်းသင်ၼႆႉ ဢၼ်ယိူၼ်ႉလႆႈၼႆႉ ၵွပ်ႈပိူဝ်ႈမႃႇၼယႂ်ႇ။ ပေႃးဢမ်ႇမီးမႃႇၼယဝ်ႉၼႆၵေႃႈ ပေႃးမၼ်းထွမ်ႇၶဝ်ႈၸႂ် ၵူၼ်းၸၢႆးၼႆႉ မၼ်းဝႆးဢိတ်းၼိုင်ႈ၊ ၵွပ်ႈပိူဝ်ႈမၼ်းထွမ်ႇၶဝ်ႈၸႂ်ငၢႆႈ။ ပေႃးမၼ်းလႆႈယုမ်ႇယဝ်ႉၼႆ မၼ်းၵေႃႈႁဵတ်းတႄႉ။ မၼ်းပိူင်ႈၵၼ်ၸိူင်ႉၼၼ်။ ၵူၺ်းၵႃႈ ပေႃးပဵၼ်ၽူႈယိင်းၼႆ သမ်ႉလေႃးၽဢမ်ႇၼမ်ဝႃႈ။ လေႃးၽဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ၶႂ်ႈလႆႈငိုၼ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႃႇ။ လေႃးၽဢၼ်ဝႃႈၼႆႉ မၼ်းမႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼၼ်ႉ မႆႈၸႂ်လုၵ်ႈ မႆႈၸႂ်လၢၼ် မႆႈၸႂ်ႁေႃ မႆႈၸႂ်ႁိူၼ်း မႆႈၸႂ်ၵူႈသၢမ်သႅၼ်ပိူင်ဢႃႈ။ ၵွပ်ႈပိူဝ်ႈသင်ၼႆ တင်ႈတႄႇလဵၵ်ႉၼႆႉ ၵူၼ်းၸၢႆးၼႆႉ မၼ်းလူဝ်ႇႁဵတ်းႁၢင်ႈ လူဝ်ႇတႅင်ႇတူဝ်သင်ၵေႃႈလႆႈဢႃႈ။ ယူႇၸိူဝ်ႉ မၢင်ပွၵ်ႈၶဝ် 3 ဝၼ်း 7 ဝၼ်း ၶဝ်ဢမ်ႇဢၢပ်ႇၼမ်ႉၵေႃႈ ၶဝ်ႁဵတ်းၼင်ႇၵဝ်ႇ။ ၽူႈၸၢႆးၼႆႉ ၽူႈယိင်းဢမ်ႇလႆႈၼႆႉ လႆႈဢၢပ်ႇၵူႈဝၼ်းၼႃႇ။ ဢၼ်လႂ်ၵေႃႈ လူဝ်ႇႁဵတ်းႁၢင်ႈ လူဝ်ႇသႂ်ႇၵိဝ်ႉ လူဝ်ႇတႃးမုၼ်ၼူၼ်း ဢၼ်လႂ်ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇၼေႃႈ။ ၵႃႈၼႆႉ တႄႇၼႃႈႁေႃတေႃႇႁိူၼ်းမႃးၼႆႉ ႁၢမ်ႈၽိတ်းၵေႃႈ လူဝ်ႇတူၺ်း ၵိူဝ်ၵေႃႈ လူဝ်ႇတူၺ်း ဢၼ်လႂ်ၶၢတ်ႇၵႂႃႇၵေႃႈ သမ်ႉလူဝ်ႇတူၺ်းလူး ဢမ်ႇပဵၼ်ၵေႃႈ သမ်ႉဢမ်ႇပဵၼ်လႆႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းလူဝ်ႇလႆႈမီးဝႆႉသေႇသေႇ ၶွင်ၸႂ်ႉၶွင်သွႆမၼ်းၵေႃႈ ၼမ်ၼၼ်ႉၼႃႇ။ ပေႃးမၼ်းမီးငိုၼ်းမီးသင်ဝႆႉၼႆတႄႉၵေႃႈ မီးၶူဝ်းၶွင်ဝႆႉၼႆတႄႉၵေႃႈ မၼ်းဢမ်ႇပဵၼ်လႆႈၼၼ်ႉၼႃႇ။ ဢၼ်ၼႆႉ ၸွင်ႇဝႃႈ ၽူႈယိင်းၼႆႉ ႁႂ်ႈႁဝ်းၶႃႈဝၢင်းပႅတ်ႈ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ လွင်ႈတၢင်းၸႂ်ႁွႆႈ လွင်ႈတၢင်းၶႂ်ႈပဵၼ်ၵူႈသမ်ႇသႅၼ်းပိူင် ၼႆႉ ပေႃးႁဝ်းၽႃႈဝၢင်းလႆႈ လွင်ႈလေႃးၽၼႆႉတႄႉၵေႃႈ မၼ်းၵေႃႈဢမ်ႇယၢပ်ႇ မၼ်းၵေႃႈငၢႆႈၼင်ႇၵဝ်ႇ။ ပိူၼ်ႈၸင်ႇလႆႈႁွင်ႉ ပေႃႈပူႇႁဝ်းတႅမ်ႈဝႆႉ ၼႂ်းၶၢဝ်းတၢင်းၸဝ်ႈပူႇထီးၼၼ်ႉ မၼ်းမီးဝႆႉၼႃႇ။ မႄႈလဵင်ႉပႃလေႃးၽဝႃႈ ပေႃႈလဵင်ႉဢတ်ႉတလႄႈမႃႇၼဝႃႈ ၼႆႉ သၢမ်တူဝ်ၼႆႉ ပေႃႈလဵင်ႉမႄႈလဵင်ႉႁဝ်းၼၼ်ႉ ႁဝ်းသမ်ႉပဵၼ် မိူၼ်ႁဝ်းၼႆႉ ပဵၼ်ႁွင်ႉဝႃႈ ဢၢႆႈတႃႇသဝႃႈ။ ဢၼ်ႁဝ်းၼႆႉ ၵမ်းမၼ်းၸၼ်ႁဝ်းလူင်းၵႂႃႇလႄႇၼႂ်းဢပႄႇသီႇၽုမ်ႇမိ ၵမ်းၵႂႃႇသတ်းတိရသၢၼ်ႇ ၵမ်းၵႂႃႇပဵၼ်ပေႇတႃႇ ၵမ်းၵႂႃႇပဵၼ်ဢသုရၵၢႆႇ ၵမ်းၵႂႃႇတူၵ်းၼႃးလၢႆး ၵမ်းဢွၼ်ႁိုၼ်ႁဝ်းၵႂႃႇမိူင်းၽီ ၼိုင်ႈၶူင်းတေႃႇထိုင်ႁူၵ်းၶူင်း ဢွၼ်ႁဝ်းၶိုၼ်ႈၵႂႃႇမိူင်းသၢင် ရူႇပ ဢရူႇပ ဢၼ်ဢွၼ်ႁဝ်းၶိုၼ်ႈၵႂႃႇၸိူဝ်းၼၼ်ႉပဵၼ်မႃႇၼ။ ဢွၼ်ႁဝ်း ပေႃႈလဵင်ႉဢတ်ႉတ လေႃးၽလႄႈမႃႇၼၼႆႉ ၵမ်းဢွၼ်ႁဝ်းလူင်းတၢင်းတႂ်ႈ ၵမ်းဢွၼ်ႁဝ်းၶိုၼ်ႈတၢင်းၼိူဝ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းပဵၼ်ၶႃႈမၼ်းယူႇၵူႈဝၼ်းဝၼ်းၼႆႉ ႁဝ်းပဵၼ်ၶႃႈၽႂ်လႃႇ၊ ႁဝ်းပဵၼ်ၶႃႈမႄႈလဵင်ႉပႃလေႃးၽ ယဝ်ႉၵေႃႈ ပေႃႈလဵင်ႉဢတ်ႉတလႄႈမႃႇၼဝႃႈ။ ၼႂ်းသၢမ်တူဝ်ၼႆႉ လႆႈဝႃႈပဵၼ်တြႃးၼင်ႇၵဝ်ႇ။ ပေႃးႁဝ်း ၵွပ်ႈပိူဝ်ႈသင်ၼႃႇ မၼ်းၸီႉမၼ်းသင်ႇႁဝ်းၵူႈသမ်ႇသႅၼ်းပိူင် ႁဝ်းၵေႃႈၸွမ်းၸႂ်မၼ်း ဢဝ်မၼ်းဝႃႈၵူႈသမ်ႇသႅၼ်းပိူင်ၼႃႇ။ ႁဝ်းပဵၼ်လုၵ်ႈၼွင်ႉမၼ်းၼေႃႈ၊ လုၵ်ႉဝႆႉလုၵ်ႉပၼ်မၼ်း၊ ၽိုၼ်ႉလႄႈၽိုၼ်ႉပၼ်မၼ်း၊ ၶၢႆႉလႄႈၶၢႆႉပၼ်မၼ်း။ ဢဝ်ၸႂ်မၼ်းဝႃႈၵူႈသမ်ႇသႅၼ်းပိူင်ၼႃႇ။ ပေႃးဢမ်ႇလႆႈၵိုတ်းလႆႈလိုဝ်ႈလႆႈသဝ်းလူး ပေႃးဝူၼ်ႉထတ်းသၢင်တူၺ်းလီလီ ၵႃႈၼႆႉ ႁဝ်းမႃးၼင်ႈတြႃးယဝ်ႉၼႆၸိုင် ႁဝ်းသမ်ႉလူဝ်ႇၶတ်းမၼ်းၼႃႇ။ ၵမ်းၼႆႉ ၶတ်းမႄႈလဵင်ႉပႃလေႃးၽ ၶတ်းပေႃႈလဵင်ႉဢတ်ႉတလႄႈမႃႇၼ။ ဢၼ်ၼႆႉ သွင်တူဝ်ၼႆႉ မၼ်းမီးသွင်တူဝ်ၵူၺ်းၼင်ႇၵဝ်ႇ။ ပေႃးမၼ်းၶႂ်ႈႁဝ်း ၶႂ်ႈလႆႈၶႂ်ႈပဵၼ် ၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် ၶႂ်ႈမၢၵ်ႈၶႂ်ႈမီး ၶႂ်ႈလီၶႂ်ႈပဵၼ် ၸိူင်ႉၼႆၵေႃႈ မၼ်းပဵၼ်မႄႈလဵင်ႉပႃလေႃးၽ ႁဵတ်းၵၢၼ်ၼၼ်ႉၼႃႇ။ ၵမ်းၼႆႉ ဢတ်ႉတၼႆႉၼႃႇ ဢတ်ႉတသမ်ႉယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ မႃႇၼသမ်ႉဝႃႈ ၵဝ်မီး၊ ဢတ်ႉတသမ်ႉဝႃႈ ပဵၼ်ၵဝ် ၸိူင်ႉၼႆၼႆႉ။ သၢမ်တူဝ်ၼႆႉ မၼ်းႁဵတ်းၵၢၼ်ယူႇ တင်းမိုဝ်ႉတင်းဝၼ်း ၵူႈၶမ်ႈၵူႈၸဝ်ႉ။ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်ယူႇသေႇသေႇ။ ၵမ်းၼႆႉ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ႁဝ်းႁူႉႁၼ်တၼ်းၸွမ်းမၼ်း တီႈဢၼ်ႁဝ်းမႃးၽိုၵ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁဝ်းၽိုၵ်းတႃႇတေပူၼ်ႉ ႁဝ်းၽိုၵ်းတႃႇတေပူၼ်ႉ ဢၼ်ႁဝ်းပဵၼ်လုၵ်ႈၸၢင်ႈ ဢၼ်ႁဝ်းပဵၼ်ၶႃႈၸၢင်ႈမၼ်း။ ပေႃးႁဝ်းပူၼ်ႉလုၵ်ႈၸၢင်ႈၶႃႈၸၢင်ႈမၼ်းယဝ်ႉၵေႃႈ လွတ်ႈလႅဝ်း။ မိူၼ်ၵူၼ်းပဵၼ်လုၵ်ႈၸၢင်ႈၶႃႈၸၢင်ႈ မိူၼ်ၵူၼ်းႁဵတ်းၵၢၼ်ၵိၼ်ငိုၼ်းလိူၼ် ႁဵတ်းၵၢၼ်ၵိၼ်ငိုၼ်းရၢင်းဝၼ်း ႁဵတ်းၵၢၼ် မၼ်းတုၵ်ႉၶပေႃးၵႃႈႁိုဝ်လႃႇ။ ဢၼ်ၼၵ်းဢၼ်သင်ၵေႃႈလႆႈယုင်ႈ ဢၼ်လႂ်ၵေႃႈလီႁဵတ်း ပေႃးႁဵတ်းမိူၼ်ၸႂ် ပေႃႈလဵင်ႉမႄႈလဵင်ႉလႃႇ ႁၵ်းငိုၼ်း ၸိူင်ႉၼႆ ၵူႈသမ်ႇသႅၼ်းပိူင်ၼႆႉ မၼ်းတုၵ်ႉၶ ႁဝ်းပဵၼ်လုၵ်ႈလဵင်ႉၼႆႉ။ မိူၼ်ၼင်ႇၼင်ႇၵဝ်ႇ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉၵေႃႈ ပိူဝ်ႈႁဝ်းပဵၼ်လုၵ်ႈလဵင်ႉ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃလေႃးၽ မၼ်းႁဵတ်းၵၢၼ်ပၼ်ႁဝ်း ၵူႈမိုဝ်ႉၵူႈၶိင်ႇၵူႈၶၢဝ်းယၢမ်းဢႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈတြႃးၼႆႉ ႁဝ်းသမ်ႉၶတ်းဢဝ်ၵမ်းၼႆႉ ၶတ်း ပေႃးမၼ်းဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ဢၼ်ၼႆႉ ပေႃႈလဵင်ႉမၼ်းသင်ႇၵၢၼ်ၼႃႇ ၵမ်းၼႆႉ ပဵၼ်ႁူဝ်ၵဝ်ဢႃႈ ၶႃၵဝ်ဢႃႈ မိုဝ်းၵဝ်ဢႃႈ တူဝ်ၵဝ်ဢႃႈ ၵဝ်မီးဢႃႈ မီးၵဝ်ဢႃႈ ၸိူင်ႉၼႆ ပေႃႈလဵင်ႉၼႆႉ မၼ်းႁဵတ်းၵၢၼ်ဢႃႈ။ ဢၼ်ၶႂ်ႈလႆႈပဵၼ်ၵႂၢမ်းယၢၵ်ႈ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း ၸိူင်ႉၼႆ ပဵၼ်မႄႈလဵင်ႉ လေႃးၽႁဵတ်းၵၢၼ်ဢႃႈ။ ဢၼ်ၼႆႉ ပေႃးႁဝ်းၸႅၵ်ႇၽေမၼ်းမီး ပေႃးဢဝ်ငၢႆႈငၢႆႈပွတ်းပွတ်းတႄႉၵေႃႈ မၼ်းၵေႃႈဢမ်ႇမီးသင်ယၢပ်ႇၼင်ႇၵဝ်ႇ။ ဢၼ်ၼႆႉ ႁဝ်းသပ်းလႅင်းႁႂ်ႈမၼ်းၵႂၢင်ႈတႄႉတႄႉၵေႃႈ ဢမ်ႇဝႃႈၼင်ႇၵဝ်ႇ။ တေဝႃႈၵႅပ်ႈတႄႉၵေႃႈ ဢမ်ႇၸႂ်ႈ၊ တေဝႃႈၵၢင်ႈတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်မၼ်းၵႅပ်ႈၵႅပ်ႈ ဢၼ်မၼ်းယမ်ယမ်ၼၼ်ႉ တွင်းဝႃႈ ပေႃးႁဝ်းၼင်ႈလပ်းတႃၵေႃႈ ဝူၼ်ႉတူၺ်း တင်ႈတႄႇၸိဝ်ႉတေႃႇပၢႆတိၼ် ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼိုင်ႈ ႁႂ်ႈႁဝ်းဝူၼ်ႉတူၺ်းလွင်ႈတူဝ်ႁဝ်း ဢွၼ်တၢင်းၵွၼ်ႇ။ ဝူၼ်ႉႁူဝ်ထိုင်တိၼ် တိၼ်ထိုင်ႁူဝ် ၼႂ်းၵႃႇယတူဝ်ၼႆႉၼႆႉ ယႃႇပေမၼ်းၵႂႃႇတၢင်းလႂ်။ မိူဝ်ႈမၼ်းပႆႇၸဵပ်းၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း။ ပေႃးမၼ်းၶဝ်ႈယဝ်ႉ ယႃႇပေမၼ်းၶဝ်ႈလွၵ်ႇၶဝ်ႈလၢႆ၊ ၶဝ်ႈယဝ်ႉၵေႃႈၵိူတ်ႇ ပေႃးဢွၵ်ႇမႃးယဝ်ႉၵေႃႈတၢႆ၊ ၶဝ်ႈယဝ်ႉၵေႃႈပဵၼ် ဢွၵ်ႇမႃးယဝ်ႉၵေႃႈလူႉ။ ၼၼ်ႉၵေႃႈ တွင်ႉတီႈမၼ်းပွင်းၵႂႃႇၼၼ်ႉ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ တွင်ႉတီႈမၼ်းဝႅပ်ႈၵႂႃႇၼၼ်ႉ ႁႂ်ႈႁဝ်းဝူၼ်ႉဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ၵွပ်ႈပိူဝ်ႈသင်သမ်ႉဝႃႈၵိူတ်ႇတၢႆၼႆၼႆႉ သမ်ႉမီးဢထိပ်ႉပႄႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈယူႇလၢႆလၢႆလႄႈဝႃႈၵိူတ်ႇတၢႆ ဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းထၢင်ႇယႂ်ႇတူဝ်ႁဝ်းဝႃႈ တူဝ်ႁဝ်းၼႆႉပဵၼ်တူဝ်ႁဝ်း၊ ၸႂ်ၼႆႉပဵၼ်ၸႂ်ႁဝ်း၊ ၸဵပ်းၼႆႉမၼ်းပဵၼ်ၶွင်ႁဝ်း၊ ပျေႃႇၼႆႉပဵၼ်ၶွင်ႁဝ်း ၸိူင်ႉၼႆၼႆႉ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆၸိုင် ႁဝ်းလူဝ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ပေႃးတေဢဝ်တႃၼိူဝ်ႉတူၺ်းတၢင်းၼွၵ်ႈၼႆၸိုင် ယႃႇပေႁႂ်ႈမၼ်းထဝ်ႈ မၼ်းပဵၼ် မၼ်းတၢႆ၊ ႁႂ်ႈမၼ်းႁၢင်ႈလီႁၢင်ႈငၢမ်း ႁႂ်ႈၽဵင်ႇပဵင်းၵၼ် ႁႂ်ႈမၢၵ်ႈမီးလီပဵၼ်ၵၼ်သဵင်ႈသဵင်ႈ၊ ယႃႇပေႁႂ်ႈမၼ်းမီးယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်။ မၼ်းပဵၼ်လႆႈလူး၊ ႁဝ်းသမ်ႉတေႁဵတ်းၸိူင်ႉလႂ် ႁႂ်ႈမၼ်းပဵၼ်လႆႈ ၸိူင်ႉပဵၼ်လႆႈ။ တေႃႈၼင်ႇ လူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ မၼ်းယင်းဢုပ်ႉပိူင်ႇၽွင်းငမ်းမၼ်းလႆႈၼႃႇ။ ၶဝ်ႈယင်းဢွၵ်ႇၵေႃႈဢမ်ႇလႆႈ ဢွၵ်ႇယင်းၶဝ်ႈၵေႃႈဢမ်ႇလႆႈလူး။ ပွင်းယင်းဝႅပ်ႈၵေႃႈဢမ်ႇလႆႈလူးၼႆ ဝႅပ်ႈယင်းပွင်းၶိုၼ်းၵေႃႈဢမ်ႇလႆႈလူး။ ႁဵတ်းၸၢမ်းတူၺ်း လႆႈဢမ်ႇလႆႈ။ ပေႃးၽႂ်မေႃၵေႃႈ ႁဵတ်းတူၺ်းဢႃႈ။ လႆႈဢမ်ႇလႆႈၵေႃႈ ၸၢမ်းတူၺ်းၵေႃႈလႆႈၵွၼ်ႇၼေႃႈ။ လူဝ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း ၸၢမ်းတူၺ်းမိူဝ်ႈလဵဝ်ၵမ်းလဵဝ် တေလႆႈဢမ်ႇလႆႈ ၸၢမ်းတူၺ်း။ ၶဝ်ႈယဝ်ႉ ထူၺ်ႈၸႂ်ၶဝ်ႈဢၼ်လဵဝ်ၵူၺ်း ယႃႇပေထူၺ်ႈၸႂ်ဢွၵ်ႇ။ ၵေႃႈၼႆ ထူၺ်ႈၸႂ်ဢွၵ်ႇၵေႃႈ ယႃႇပေထူၺ်ႈၸႂ်ၶဝ်ႈ။ ဢၼ်မၼ်းပွင်းဢွၵ်ႇၼႆႉ ႁႂ်ႈပွင်းၵေႃႈ ယႃႇပေႁႂ်ႈဝႅပ်ႈ။ ဢၼ်မၼ်းဝႅပ်ႈၼၼ်ႉ ႁႂ်ႈမၼ်းဝႅပ်ႈၵေႃႈ ယႃႇႁႂ်ႈမၼ်းပွင်း ပေႃးမၼ်းႁဵတ်းလႆႈ။ မၼ်းႁဵတ်းလႆႈၼႃႇ ပေႃးမၼ်းႁဵတ်းလႆႈၼႆၵေႃႈ မၼ်းတေလႆႈဝႃႈႁိုဝ်လႃႇ။ ပေႃးမၼ်းၵိုတ်းၵႂႃႇလူး သမ်ႉတေလႆႈပဵၼ်ႁိုဝ်လႃႇ။ ပေႃးမၼ်းၶဝ်ႈယင်းဢွၵ်ႇ မၼ်းတေပဵၼ်ႁိုဝ်လႃႇၼၼ်ႉ။ ပေႃးမၼ်းဢွၵ်ႇၶဝ်ႈ သမ်ႉတေပဵၼ်ႁိုဝ်လႃႇၼၼ်ႉ။ ပေႃးမၼ်းပွင်း မၼ်းဝႅပ်ႈ သမ်ႉတေပဵၼ်ႁိုဝ်လႃႇ။ ပေႃးမၼ်းဝႅပ်ႈ မၼ်းပွင်း ပဵၼ်ႁိုဝ်လႃႇ တၢႆ။ ပေႃးမၼ်းၵိုတ်းလူမ်းထူၺ်ႈၸႂ်ၵေႃႈ တၢႆၵၼ်ၼႃႇ။ တၢႆၵေႃႈ လူဝ်ႇၵိူတ်ႇၵၼ်ၼႃႇ။ တၢင်းလင်ပူၼ်ႉမႃးၼႆႉ ၵိူတ်ႇၼႃႇ၊ တၢင်းၼႃႈၼႆႉ တေလႆႈတၢႆၼႃႇ။ ၵူၼ်းႁဝ်းၼႆႉ တေလႆႈတၢႆၵူႈၵေႃႉ။ ဢၼ်ၼၼ်ႉၼႃႇ ပွင်ႇဝႃႈ ၵိူတ်ႇတၢႆ ၵိူတ်ႇတၢႆ။ လိူဝ်သေၵိူတ်ႇတၢႆၼႆႉ မၼ်းဢမ်ႇမီးဢၼ်လႂ်ဢႃႈ။ ပေႃးမိူဝ်ႈလႂ်လႄႈ မၼ်းၵိုတ်းပႅတ်ႈၵေႃႈ မၼ်းၵေႃႈ ၵႃႈတေလႆႈတၢႆၵၼ်ၼႃႇ။ တွင်ႉၼႆႉ မၼ်းပွင်းဝႅပ်ႈၵႂႃႇၼၼ်ႉ ပေႃးမၼ်းၵိုတ်းၵေႃႈ တၢႆၵၼ်ၼႃႇၵေႃႈ။ လိူဝ်သေတၢႆၼႆႉ မၼ်းဢမ်ႇမီးဢၼ်လႂ်ဢႃႈ။ ပေႃးတၢႆၵေႃႈ လူဝ်ႇၵိူတ်ႇၼၼ်ႉၼႃႇ။ ၵိူတ်ႇပဵၼ်ၵူၼ်းတႄႉၵေႃႈ လီၼင်ႇၵဝ်ႇ မၼ်းပဵၼ်။ ပေႃးတၢႆယဝ်ႉၼႆ သမ်ႉလူင်းတၢင်းတႂ်ႈၵမ်းလဵဝ် ၼႂ်းပုင်ႇၼိုင်ႈၵေႃႈပုင်ႇၼိုင်ႈ မၼ်းတိုၼ်းတေလႆႈၵႂႃႇမၢၼ်ႇမၢၼ်ႇဢႃႈ။ ၵႂႃႇၼႂ်းပုင်ႇသတ်းတိရိတ်ႉသၢၼ်ႇၼႆႉ ပေႃးတၢႆလူၺ်ႈလွင်ႈမေႃးႁ ဢမ်ႇႁူႉဝႃႈတေဢဝ်သင်ၶဝ်ႈဢူၵ်းၶဝ်ႈၸႂ်ၼႆၵေႃႈ ၵိုင်ႉၵၢင်ႉတၢႆၵႂႃႇၵေႃႈ ၵႂႃႇပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ။ ပေႃးတၢႆလူၺ်ႈလွင်ႈလေႃးၽ ၸႂ်ၸပ်းၸႂ်ပႅၼ်း ၸႂ်ၶႂ်ႈၶႂ်ႈမီးၶႂ်ႈပဵၼ် ၸႂ်တိတ်းၵေႃႉၼႆႉၵေႃႉၼၼ်ႉ ၸႂ်တိတ်းငိုၼ်းတိတ်းၶမ်း ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းႁႆႈတိတ်းသူၼ်တိတ်းၼႃး ၸိူဝ်းၼႆႉ ပေႃးတၢႆၵေႃႈပဵၼ်ၽဵတ်ႇၼၼ်ႉၼႃႇ ပဵၼ်ပဵတ်ႉတႃႇ။ ပေႃးတၢႆလူၺ်ႈလွင်ႈမႃႇၼၼႆၸိုင် ၵႂႃႇပဵၼ်ဢသုရၵၢႆ။ မႃႇၼဢၼ်ဝႃႈၼၼ်ႉ မၼ်းဝႃႈၸိူင်ႉၼႆ ဢေႃႈ ၵၢၼ်တၢင်းဢီႈသင်ၵဝ်ၵေႃႈႁဵတ်းမႃးၸေး၊ တႃႇၼ ၵၢၼ်လူႇၵၢၼ်တၢၼ်းၵဝ်ၵေႃႈႁဵတ်းမႃးၸေး၊ သိၼ်ဢၼ်ပိူၼ်ႈၵမ်ၵဝ်ၵေႃႈၵမ်မႃးယဝ်ႉဢႃႈ၊ တြႃးၵဝ်ၵေႃႈႁဵတ်းမႃးၵူႈၽၢႆႇၵူႈပၢႆး။ မၼ်းႁဵတ်းတႄႉၼႃႇၼေႃႈ။ တေႃႈၼင်ႇဝိပသ်သၼႃႇပဵၼ်သင် သမထပဵၼ်သင် ႁဝ်းယင်းဢမ်ႇပွင်ႇလူး တြႃးဢၼ်ဝႃႈၼၼ်ႉ မၼ်းမီးမႃႇၼၶမ်ဝႆႉ။ ပွႆႇမၼ်းၼႃႇ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ဢၼ်ဝႃႈၼႆႉ ၶွင်မၼ်းငၢႆႈငၢႆႈၵေႃႈဢမ်ႇၸႂ်ႈၼႆၼႃႇ။ သမ်ႉဝႃႈၸိူင်ႉၼႆထႅင်ႈၵမ်းၼႆႉ မၼ်းမီးလႆႈလေႃႇ ၼႂ်းၽဝၸၢတ်ႈၼႆႉၼႆႉ ပိူၼ်ႈဝႃႈဢဝ်ၵေႃႈ ၼိပ်ႉပၢၼ်ႇဢၼ်ဝႃႈၼၼ်ႉ မၼ်းမီးလေႃႇၼႆ သမ်ႉတေထၢင်ႇၽိတ်းၼင်ႇၵဝ်ႇ။ ဢၼ်ၼၼ်ႉၼႃႇ မႃႇၼဝႃႈ ၵဝ်ၵေႃႈႁဵတ်းမႃးၸေးဝႃႈ ၵၢၼ်တၢင်းလီတႄႉၵေႃႈ တၢႆၵေႃႈ မၼ်းၵေႃႈလီၵႂႃႇတီႈလီယူႇၵႂႃႇၼႆႉ ယင်းတိုၵ်ႉဝႃႈၵႃႈဢဝ်တႄႉ မၼ်းတေသႃႇၼၼ်ႉ မၼ်းၼႄႈၼွၼ်း မၼ်းပႆႇမၼ်ႈၸႂ်တိူဝ်ႉ။ ၼၼ်ႉၼႃႇ ပေႃးတၢႆလူၺ်ႈလွင်ႈမႃႇၼၼႆႉ ႁဝ်းႁဵတ်းလီႁဵတ်းႁၢႆႉ လေႃးလေးသုၼ်သၢၼ်ၵၼ်ၼေႃႈ၊ လီၵေႃႈႁဵတ်း ႁၢႆႉၵေႃႈႁဵတ်းၼႃႇ။ ၵၢၼ်ၵုသူဝ်ႇၵေႃႈႁဵတ်း ၵၢၼ်ဢၵုသူဝ်ႇၵေႃႈႁဵတ်း ႁဵတ်းလေႃးလေးသုၼ်သၢၼ်ၵၼ်ၼႆႉ ပေႃးတၢႆၵေႃႈပဵၼ်ဢသုရၵၢႆ ပဵၼ်ၽုၼ်ၼႃႇ။ ပေႃးႁဝ်းယၢမ်ႈႁဵတ်းၵၢၼ်တၢင်းလီ မိူဝ်ႈၵၢင်ၶိုၼ်းၼႆႉၵေႃႈ သမ်ႉပဵၼ်ၶုၼ်ၽီၼၢင်းၽီၼင်ႇၵဝ်ႇ၊ ပဵၼ်ၽီပႂ်ႉတူၼ်ႈမႆႉတူၼ်ႈတွၵ်ႇ လႆႈၸၢမ်ႇပွႆႇ ၵၢၼ်တၢင်းလီတူဝ်ၸဝ်ႈၵဝ်ႇ လႆႈမႃးၵမ်သိၼ်ၵမ်ထမ်းၼၼ်ႉ။ ပေႃးမိူင်းလႅင်းမႃးၼႆႉ ႁဝ်းသမ်ႉၵႂႃႇႁဵတ်းၽိတ်းဢဝ်ၼႃႇ။ ၸိူင်ႉၼႆ။ ပေႃးထိုင်ၵၢင်ဝၼ်းမႃး သမ်ႉၵႂႃႇပဵၼ်ပဵၵ်ႉတႃႇလႄႈသင်။ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ လေႃးလေးသုၼ်သၢၼ်ၵၼ်ၼႃႇ။ မၢင်ၵေႃႉမၼ်းၵေႃႈ တူၵ်းၼႃးလၢႆးၼၼ်ႉၼႃႇ။ ပေႃးၵၢင်ဝၼ်းမႃး ပေႃးၵၢင်ၶိုၼ်း သမ်ႉမႃးပဵၼ်ၶုၼ်ၽီၼၢင်းၽီဢွၼ်ႇ။ ဢၼ်ၼႆႉ ၵၢၼ်ၵုသူဝ်ႇၵေႃႈႁဵတ်း ၵၢၼ်ဢၵုသူဝ်ႇၵေႃႈႁဵတ်း ႁဵတ်းလေႃးလေးသုၼ်သၢၼ်ၵၼ်ၼႃႇ။ ၼၼ်ႉၼႃႇ ပေႃးတၢႆဢဝ်ၵေႃႈ ပဵၼ်ဢသုရၵၢႆ ပဵၼ်ၽုၼ်ၼႃႇ။ ပေႃးတၢႆလူၺ်ႈလွင်ႈတေႃးသ ၸႂ်လမ်ၸႂ်ၵမ်ႇ ၵေႃႈၼႆ ပေႃးၸႂ်လမ်ၸႂ်ၵမ်ႇမႃးၼႆႉၼႆႉ ဢၼ်ႁဝ်းႁဵတ်းၽိတ်းႁဵတ်းပိူင်ႈ ဢိတ်းဢွၼ်ႇဢီႈၼိုင်ႈၼႆႉ ၽုတ်းဢွၵ်ႇမႃးမူတ်းမူတ်းဢႃႈ။ ပေႃးတေႃးသႁဝ်းၵိူတ်ႇၼႆႉ လွင်ႈလီၵွႆးၵွႆး ဢၼ်ဢွၵ်ႇမႃးၼႆႉ ပေႃးပဵၼ်ၼၼ် ပေႃးၵိုင်ႉၵၢင်ႉတၢႆၵႂႃႇၵေႃႈ တူၵ်းၼႃးလၢႆးၵမ်းလဵဝ်။ ၸွင်ႇဝႃႈ ပေႃးမၼ်းတၢႆၼႆႉ ၵမ်ႈၼမ်ၼႆႉ မၼ်းတေလူင်းတၢင်းတႂ်ႈ။ တႃႇမၼ်းတေပွႆႇၽႃႈဝၢင်းလႆႈၼႆႉ မၼ်းပွႆႇၽႃႈဝၢင်းလႆႈ ပေႃးႁဝ်းဢမ်ႇၽိုၵ်းလႆႈတႄႉတႄႉ။ ၸွင်ႇဝႃႈ ဢၼ်တႃႇႁဝ်းတေၽိုၵ်းလႆႈတႄႉတႄႉၼၼ်ႉ ၸဵပ်းမၼ်းမႃးၵႃႈႁိုဝ်ၵေႃႈယဝ်ႉ တုၵ်ႉၶမၼ်းမႃးၵႃႈႁိုဝ်ၵေႃႈယဝ်ႉ ၵွပ်ႈပိူဝ်ႈႁဝ်းၼင်ႈၼႆႉ ၼင်ႈၶႂ်ႈႁႂ်ႈၸဵပ်းၵိူတ်ႇ ၼင်ႈၶႂ်ႈႁႂ်ႈတုၵ်ႉၶၵိူတ်ႇ။ ဢၼ်ၸဵပ်းလႄႈတုၵ်ႉၶၼႆႉ ယႃႇပေထၢင်ႇဝႃႈ မၼ်းပဵၼ်ၶွင်ၽိတ်းၶွင်လီၵူဝ် ဢမ်ႇၸႂ်ႈ။ ဢၼ်ၸဵပ်းလႄႈတုၵ်ႉၶၼႆႉ မၼ်းပဵၼ်သဵတ်ႈၸႃႇ။ သဵတ်ႈၸႃႇၼႆႉ မၼ်းပဵၼ်ဢၼ်မၢၼ်ႇမႅၼ်ႈၼႃႇ တုၵ်ႉၶသဵတ်ႈၸႃႇ။ ၵွပ်ႈပိူဝ်ႈႁဝ်းဢမ်ႇယုမ်ႇဢႃႈ ၵၢၼ်ၵိူတ်ႇၵၢၼ်ထဝ်ႈ ၵၢၼ်ပဵၼ်ၵၢၼ်တၢႆၼႆႉ ပဵၼ်တုၵ်ႉၶ ႁဝ်းဢမ်ႇယုမ်ႇ။ ၵွပ်ႈပိူဝ်ႈဢမ်ႇယုမ်ႇလႄႈ ႁဝ်းၸင်ႇမႃးႁႃၵမ်းၼႆႉ။ ပေႃးမႃးႁႃယဝ်ႉ ႁဝ်းသမ်ႉႁၼ်ၼႆၵမ်းၼႆႉ ႁၼ်ၵူႈၵေႃႉ ဢမ်ႇဝႃႈလဵၵ်ႉဝႃႈၼုမ်ႇ ဝႃႈထဝ်ႈ ဢမ်ႇဝႃႈပီးဝႃႈယွမ် ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈၽူႈလဵၵ်ႉၽူႈယႂ်ႇ ႁၼ်ၵူႈၵေႃႉလူးၼႆႉ ၸဵပ်းဢၼ်ဝႃႈၼၼ်ႉ ထၢမ်တူၺ်းလူး ၵေႃႉလႂ်ဢမ်ႇႁၼ်ၸဵပ်း ဢမ်ႇမီးၵေႃႉ။ ဢၼ်ၸဵပ်းၼၼ်ႉၼႃႇ မၼ်းပဵၼ်တုၵ်ႉၶ။ သဵတ်ႈၸႃႇလိူဝ်ၼႆႉၵေႃႈ မၼ်းဢမ်ႇမီးသင်ထႅင်ႈဢႃႈ။ ၸႅတ်ႈလိူဝ်ၼႆႉၵေႃႈ ဢမ်ႇမီးသင်ထႅင်ႈဢႃႈ။ ယႃႇပေယွင်ႇဢၼ်မျၢတ်ႈဝႃႈ ႁႂ်ႈတူၺ်းဢၼ်ၸႅတ်ႈဝႃႈ ႁႂ်ႈႁႃဢၼ်ၸႅတ်ႈဝႃႈ ယႃႇပေႁႃဢၼ်မျၢတ်ႈဝႃႈ။ ဢၼ်မျၢတ်ႈၼႆႉ ဢမ်ႇမီးၽႂ်တေၸွႆႈႁဝ်းလႆႈ။ ဢၼ်ၸႅတ်ႈၼႆႉ ႁဝ်းႁၼ်ၼႂ်းတူဝ်ၼႂ်းၸႂ်ႁဝ်းၼႆႉ ၸွႆႈႁဝ်းလႆႈ။ ၵွပ်ႈပိူဝ်ႈမၼ်းၸႅတ်ႈတႄႉ မၢၼ်ႇတႄႉ မႅၼ်ႈတႄႉ တုၵ်ႉၶသဵတ်ႈၸႃႇမၼ်းၵိူတ်ႇၶိုၼ်ႈၼႆႉ။ ၸွင်ႇဝႃႈ ဢၼ်မၼ်းယမ်ယမ် ဢၼ်ဝႃႈၼၼ်ႉ ႁဝ်းမႃးယၵ်ႉတူၺ်း တင်ႈတႄႇၸိၵ်းႁူဝ် တေႃႇပၢႆတိၼ် ပေႃးဝူၼ်ႉၵႂႃႇဝူၼ်ႉမႃး တူၺ်းၵႂႃႇတူၺ်းမႃးၼႆႉ ဢေႃႈ တူဝ်ၵဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆ ဢၼတ်ႉတ။ ဢၼ်ႁဝ်းဝႃႈမႃးၼႆႉၵေႃႈ ၶႂ်ႈႁႂ်ႈႁဝ်းႁူႉ ဢၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉၼႃႇ ဝူၼ်ႉတူၺ်းလီလီ။ ႁဝ်းဢမ်ႇၸၢင်ႈၵႂႃႇၸီႉၵႂႃႇသင်ႇမၼ်းလႆႈတႄႉတႄႉၼႃႇ ယႃႇပေၵူဝ်။ မၼ်းၶႂ်ႈၸဵပ်း ၶႂ်ႈပူတ်ႇ ၶႂ်ႈမိူၺ်ႈ ၶႂ်ႈၵႅၼ်ႇၵိူဝ်ၵေႃႈ သီႇတီႈမၼ်းဢမ်ႇၸႂ်ႈၶွင်ႁဝ်းၼႃႇ။ ဢတ်ႉတသမ်ႉဝႃႈပဵၼ်ၵဝ်ၼၼ်ႉၼႃႇ။ ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်။ တၢင်းႁၼ်ၽိတ်းသမ်ႉဝႃႈ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ တၢင်းဝူၼ်ႉၽိတ်းသမ်ႉဝႃႈ ၼိုင်ပၼ် ၽိုၼ်ႉပၼ် ၶၢႆႉပၼ် ယၢႆႈပၼ် ပိုတ်ႇတႃ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ ဢၼ်ၼႆႉ တၢင်းႁၼ်ၽိတ်း ဝူၼ်ႉၽိတ်း ႁဵတ်းၵၢၼ်ဢဝ်သေသေ ႁဵတ်းၵၢၼ်ဢဝ်ၵူႈၶိင်ႇၵူႈၶၢဝ်းယၢမ်း။ တၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ပေႃးမၼ်းႁိုဝ်ၼိုင် ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈတူဝ်ၵဝ်လူး။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ သီႇတီႈမၼ်းဢမ်ႇၸႂ်ႈၶွင်ၵဝ်ၵေႃႈ သီႇတီႈၵဝ်ပေႃးလူႇပၼ်ၽြႃး တြႃး သင်ႇၶႃႇယဝ်ႉၵေႃႈ ဢမ်ႇဢဝ်ၶိုၼ်းယဝ်ႉဢႃႈ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းၵေႃႈဢွၼ်ၵၼ်ဝႆႈၽြႃး တြႃး သင်ႇၶႃႇ။ လိူဝ်သေၼၼ်ႉၼႆႉၵေႃႈ ႁဝ်းဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ်ၽြႃး တြႃး သင်ႇၶႃႇလူး။ ႁဝ်းတေသေလၢႆယၢင်ႇၼႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းၵေႃႈႁတ်းတူႇႁတ်းၸုၼ်ႉၼႆႉ မၼ်းတေလႆႈၼမ်ႉတွၼ်းၽွၼ်းလီ တင်းၼမ်ဢႃႈ တင်းၼႃႈမၼ်းၼႃႇ။ တီႈယမ်ယမ်မၼ်းၼႆႉၵေႃႈ ၶိုဝ်းႁဝ်းပွင်ႇၸႅင်ႈလႅင်းၸႂ်ဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ၼႃႇ ဢၼတ်ႉတ။ ပေႃးႁဝ်းၵႆႉဝူၼ်ႉ ၵႆႉႁၼ် ၵႆႉႁၼ် ၵႆႉဝူၼ်ႉယူႇတိၵ်းတိၵ်းၼႆၵေႃႈ မၼ်းတေပွင်ႇ တေၶဝ်ႈၸႂ်မႃးလွႆးလွႆး။ ဝူၼ်ႉတႃၼိူဝ်ႉတူၺ်းၵေႃႈ မၼ်းတိုၼ်းဢမ်ႇၸႂ်ႈ၊ ဢဝ်တႃၼႂ်းတူၺ်းၵေႃႈ မၼ်းတိုၼ်းဢမ်ႇၸႂ်ႈ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ တေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ ၸင်ႇဝႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းယဝ်ႉၼႆၵေႃႈ ႁဝ်းၵေႃႈဢမ်ႇၶႂ်ႈၼိုင်ဢႃႈသႄႈ၊ ဢမ်ႇၶႂ်ႈၽိုၼ်ႉဢႃႈသႄႈ။ ဢၼ်ႁဝ်းၶႂ်ႈၽိုၼ်ႉၼႆႉ ႁဝ်းယူႇမႃးပဵၼ်ၶွင်ႁဝ်းတိၵ်းတိၵ်းဢႃႈ။ ပဵၼ်ၶႃၵဝ်ၵေႃႈ မၼ်းၶႂ်ႈၽိုၼ်ႉတိၵ်းတိၵ်းၼၼ်ႉၼႃႇ၊ ပဵၼ်ဢႅဝ်ၵဝ်ၵေႃႈ ၶႂ်ႈၽိုၼ်ႉတိၵ်းတိၵ်းၼၼ်ႉၼႃႇ၊ ပဵၼ်ၵူၼ်ႈၵဝ်ၼႆႉ ၶႂ်ႈၽိုၼ်ႉတိၵ်းတိၵ်းၼၼ်ႉၼႃႇ။ ၽိုၼ်ႉၵေႃႈ ၵေႃႈသမ်ႉႁၢႆၼႃႇ ၵေႃႈသမ်ႉၸဵပ်းယူႇတိၵ်းတိၵ်းၼႃႇ၊ တႃႇဢမ်ႇၽိုၼ်ႉယင်းလီဢႃႈ။ ဢၼ်ၼႆႉၵေႃႈ ႁဝ်းတေမေႃပွႆႇၽႃႈဝၢင်း ဝႃႈမၼ်းဢမ်ႇၸႂ်ႈတူဝ်ႁဝ်း ပဵၼ်ဢၼတ်ႉတ။ ၵေႃႈၼႂ်းလွင်ႈၸႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၸႂ်တီႈမၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼႆႉ ႁဝ်းမႃးဝူၼ်ႉၶႂ်ႈၸႂ်တူၺ်းလီလီဝႃႈ တၢင်းလင်ပူၼ်ႉမႃးၼႆႉ မၼ်းယဝ်ႉဢဝ်လူး တေဢဝ် တေဝူၼ်ႉဢီႈသင်လႃႇ။ မၼ်းပဵၼ်ၶွင်တီႈဢၼ်သုတ်းဢၼ်သဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ ႁဝ်းႁဵတ်းလီႁဵတ်းႁၢႆႉမႃးၵေႃႈ မၼ်းဢမ်ႇဢဝ်ၶိုၼ်းလႆႈဢေႃႈ။ ၵူၺ်းၵႃႈ ႁဝ်းယႃႇပေႁဵတ်းထႅင်ႈၵေႃႈယဝ်ႉ လွင်ႈဢမ်ႇလီၼၼ်ႉ တၢင်းလင်ၵေႃႈယဝ်ႉ ၵေႃႈယဝ်ႉၵႂႃႇ။ ႁဵတ်းလီၵေႃႈ မၼ်းလီၵႂႃႇယဝ်ႉ။ ၵူၺ်းၵႃႈ ႁဵတ်းဢမ်ႇလီၼႆႉ တေႃႈၼင်ႇဝူၼ်ႉၵေႃႈ ယႃႇပေဢဝ်မႃးဝူၼ်ႉ ယႃႇပေဢဝ်မႃးလၢတ်ႈ ယႃႇမႃးႁဵတ်းၶွင်ၵဝ်ႇၵေႃႈယဝ်ႉ ၶွင်မႂ်ႇဢၼ်တီႈယင်းတေၵိူတ်ႇၼႆႉၵေႃႈ ယႃႇပေႁဵတ်း။ ႁဝ်းၵေႃႈသမ်ႉလူဝ်ႇတူၺ်းၸႂ်ႁဝ်းၼၼ်ႉၼႃႇ။ တၢင်းၼႃႈၼၼ်ႉၵေႃႈ မၼ်းဢမ်ႇၸၢင်ႈႁူႉၸၢင်ႈလၢမ်းလႆႈ မၼ်းတေပဵၼ်ႁိုဝ်ၵေႃႈ ယႃႇပေၵုမ်ႇၵႃႈၵႂႃႇသေၶိင်ႇသေၶၢဝ်းသေယၢမ်း ၵႂႃႇဝူၼ်ႉတၢင်းၼႃႈ။ ဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႆၵေႃႈ မၼ်းလႆႈၵႂႃႇဝူၼ်ႉလွၵ်းလွၵ်းလၢႆလၢႆ မၼ်းဢမ်ႇမီးဢၵျူဝ်းသင်တႄႉတႄႉ။ ထိုင်တီႈၵမ်းလိုၼ်းသုတ်းမႃး ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆလႃႇ၊ ၸႂ်ၼႆႉ ပေႃးဢမ်ႇၵုမ်းဢမ်ႇထိင်း ဢမ်ႇၸီႉသင်လႆႈ။ ၵွပ်ႈပိူဝ်ႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ မၼ်းၶႂ်ႈမွၵ်ႇၸိူင်ႉၼၼ်ၼႃႇ။ ပေႃးမၼ်းဢမ်ႇၸႂ်ႈၶွင်ႁဝ်း ပဵၼ်သင်လႃႇ၊ ပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်ၼႆႉ။ ဢၼ်ၼႆႉ တီႈယမ်ယမ်မၼ်းၼႃႇ။ ၵေႃႈၼႆ ပေႃးယူႇယူႇၵႂႃႇၼႆ တူဝ်ၵေႃႈႁၢႆ ၸႂ်ၵေႃႈႁၢႆ၊ တူဝ်ၵေႃႈ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၵေႃႈ မၼ်းမႃးလဵၼ်ႈလႄႇၸွမ်းတူဝ်၊ ၵမ်းၸဵပ်းႁူဝ် ၵမ်းၸဵပ်းၶႃ ၵမ်းၸဵပ်းဢႅဝ် ၵမ်းၸဵပ်းၵူၼ်ႈဝႃႈ မၼ်းမႃးၸွမ်းတူဝ်။ ႁဝ်းၵေႃႈ ႁတ်းၸုၼ်ႉၽႃႈဝၢင်း၊ ၸဵပ်းႁူဝ် ဢမ်ႇမီးႁူဝ်၊ ၸဵပ်းၶႃ ဢမ်ႇမီးၶႃ၊ ၸဵပ်းဢႅဝ် ဢမ်ႇမီးၸႅဝ်။ ပေႃးမၼ်းမီး မၼ်းယႃႇပေၸဵပ်းဢႃႈ လူဝ်ႇသင်ႇလႆႈ။ ပေႃးမၼ်းမီးၶႃ မီးမိုဝ်း မီးတူဝ်တႄႉ ႁဝ်းလူဝ်ႇသင်ႇမၼ်းလႆႈ။ ပေႃးမၼ်းပဵၼ်ၶွင်ႁဝ်း ယႃႇပေၸဵပ်းၵႃႈ ယႃႇပေၶိုၼ်ႈၵႃႈၼႆ ႁဝ်းလူဝ်ႇဝႃႈလႆႈၵမ်းလဵဝ်။ မၼ်းဝႃႈလႆႈၼႃႇ။ ပေႃးမၼ်းဝႃႈလႆႈၵေႃႈ ၵႃႈလႆႈပွႆႇဝၢင်းဝႃႈ ဢေႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ်လူး။ ပေႃးမၼ်းၽႃႈဝၢင်းလႆႈတူဝ်ယဝ်ႉၼႆ သမ်ႉတေလႆႈၽႃႈဝၢင်းၸႂ်ထႅင်ႈၼႃႇ။ ဢၼ်ႁၵ်ႉၼႃႇလိူဝ်တူဝ် မၼ်းပဵၼ်ၸႂ်ဢႃႈ။ ၵေႃႈၼႆ ပေႃးၼင်ႈၵႂႃႇ ပေႃးၸဵပ်း ပေႃးၶိုၼ်ႈမႃးၼႆ ၶၢၼ်ၸႂ်ၼႃႇ လိူဝ်ဢူၵ်းလိူဝ်ၸႂ်ၼႃႇ ၸႂ်ငုတ်းငိတ်းယူႇ ယၢပ်ႇၶိုၼ်ႈ ၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ၸိူဝ်းၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ မၢင်ပွၵ်ႈ ၼင်ႈတြႃးၼႆႉ လိူဝ်ဢူၵ်းလိူဝ်ၸႂ်ၼႃႇ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇဢႃႈ ၸိူဝ်းၼႆႉ မၼ်းၸၢင်ႈပေႃႇၵိူတ်ႇၶိုၼ်ႈပဵၼ်မႃး။ ပေႃးမၼ်းပေႃႇမႃးၼႆတႄႉၵေႃႈ တီႈၼႆႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ ၶႂ်ႈပဵၼ်သင်ၵေႃႈ ပွႆႇမၼ်းပဵၼ်။ ၶွင်ႁဝ်းႁဵတ်းၵၢၼ်တၢင်းလီလူး ႁဝ်းႁဵတ်းၵၢၼ်ဝိပသ်သၼႃႇလူး ႁဵတ်းၵၢၼ်ထွတ်ႈၵၢၼ်မႅတ်ႈလူး တေၵႂႃႇၵူဝ်တၢႆႁဵတ်းသင်ၼႃႇ။ ၵူၼ်းႁဝ်းၵိူတ်ႇမႃးၵေႃႈ တေလႆႈတၢႆၵၼ်ၼႃႇ ဝႆႉၸႂ်ၸိူင်ႉၼႆ။ ၼႆႉႁဝ်းမေႃပွႆႇၽႃႈဝၢင်းလႆႈ ၶႂ်ႈပဵၼ်ႁိုဝ်ၵေႃႈ တိူင်းမၼ်းၼႃႇ မၼ်းဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ။ တီႈဝႃႈ ႁႃႉ ၵမ်းပေႃးၵဝ်တၢႆမႃးတႄႉ ဢမ်ႇမီးမုၼ်ၸဝ်ႈယဝ်ႉ ၽႂ်မႃးတူၺ်းၵဝ်ယဝ်ႉၼႆ ဢူဝ်ႈ ယႃႇပေၵူဝ်ဢႃႈ။ မၼ်းမီးၼမ် တီႈယူႇတီႈသဝ်း တီႈယူႇတီႈလႂ် ယႃႇပေမႆႈၸႂ်ဢႃႈ လွင်ႈတေတၢႆၼၼ်ႉ။ ၶိုဝ်းႁဝ်းပွင်ႇၸႅင်ႈလႅင်းၸႂ်ၼႆႉ ႁဝ်းၵေႃႈတေႁတ်းတၢႆ။ ၵမ်းၼႆႉ ပေႃးမၼ်းပူၼ်ႉၸႂ်ယဝ်ႉ သမ်ႉၸဵပ်းၵႂႃႇ။ ၵမ်းၼႆႉ ဝိၼ်တၢင်းဢွၵ်ႇၵေႃႈၸဵပ်း၊ ဝိၼ်တၢင်းတူၵ်းၵေႃႈၸဵပ်း၊ ဝိၼ်တၢင်းႁွင်ႇၵေႃႈၸဵပ်း၊ ဝိၼ်တၢင်းၸၢၼ်းၵေႃႈၸဵပ်းဢႃႈ။ မၼ်းဢမ်ႇႁၼ်ၽႂ်ဢႃႈ၊ ႁၼ်တႃႇၸဵပ်းမၼ်းဢၼ်ၼိုင်ႈဢၼ်ၼၼ်ႉၼႃႇ မၼ်းၶႂ်ႈၸူးဢဝ်ၼႃႇ။ ဢႃႇၼုလေႃးမၺၢၼ်ႇ ဢၼ်ဝႃႈၼႆႉ ၵိူတ်ႇဢႃႈ။ ပေႃးႁဝ်းႁတ်းၸိူင်ႉၼႆၵေႃႈ မၼ်းမေႃတူၵ်းပႅၵ်ႇၵမ်းလဵဝ် ဢတ်ႉတတူဝ်ၼၼ်ႉ။ ႁဝ်းလူဝ်ႇလႆႈႁတ်းၸုၼ်ႉတူဝ်ၼႆႉ။ ပေႃးႁတ်းၸုၼ်ႉတူဝ်ၼႆႉလႆႈ ၵေႃႈၶႅမ်ႉဢဝ် ၶၼ်ႇထႃႇႁႃႈပိူင်ၼႆႉ မၼ်းၸူးဢဝ်။ ၸုၼ်ႉတူဝ်မၼ်းလၢႆၵေႃႈ ဢမ်ႇလႆႈ၊ ၸုၼ်ႉၸႂ်မၼ်းလၢႆၵေႃႈ ဢမ်ႇလႆႈ။ တေလႆႈၸုၼ်ႉၸဵပ်း၊ ၸဵပ်းၼႆႉ မၼ်းတေဢွၼ်ႁူဝ် ၶၼ်ႇထႃႇႁႃႈပိူင်ၼႆႉ မႃးၸူးပဵၼ်ဢၼ်ၼိုင်ႈဢၼ်လဵဝ် ၵေႃႈၽႃႇဝၢင်းလႆႈ။ ၵွပ်ႈပိူဝ်ႈမၼ်းပဵၼ်ဢၼ်ၼိုင်ႈဢၼ်လဵဝ်ၼၼ်ႉၼႃႇ ႁဝ်းဝူၼ်ႉထတ်းသၢင်တူၺ်းလီလီ။ ပေႃးမၼ်းႁၼ်ၸဵပ်းတႄႉတႄႉၼႃႇၼႃႇမႃးတႄႉ မၼ်းၶုၵ်းၸႂ်လႆႈ ဢမ်ႇဝူၼ်ႉၽႂ်ဢႃႈ၊ မၼ်းႁၼ်မၼ်းဢၼ်လဵဝ်။ ဢၼ်ၼၼ်ႉၼႃႇ ပွင်ႇဝႃႈ ႁၼ်ၸဵပ်းလီလီၼႃႇ။ ပိူၼ်ႈၵေႃႈ ဢမ်ႇႁူႉတီႈၶုၵ်းၸႂ်လႆႈၸိုဝ်ႈ၊ ႁဝ်းမီးသင်ၵွႆးၵွႆးၼႆ လိုမ်းပႅတ်ႈမူတ်းမူတ်းဢႃႈ။ မိူဝ်ႈမၼ်းယင်းပႆႇႁၼ်ၸဵပ်းလီလီၼႆႉ မၼ်းယင်းတိုၵ်ႉၵႂႃႇဝူၼ်ႉဝႃႈ ႁဝ်းမီးၼႆႉမီးၼၼ်ႉ၊ ႁဝ်းမီးလုၵ်ႈမီးလၢင်း၊ ႁဝ်းမီးႁေႃမီးႁိူၼ်း၊ ႁဝ်းမီးပီႈမီးၼွင်ႉ၊ ႁဝ်းမီးငိုၼ်းမီးၶမ်း ၵႂႃႇတိၵ်းတိၵ်းဢႃႈ၊ ႁဝ်းမီးၵုသူဝ်ႇတၢင်းလီယူႇ ၵႂႃႇတိၵ်းတိၵ်းဢႃႈ။ ၵူၺ်းၵႃႈ ပေႃးမၼ်းႁၼ်ၸဵပ်းမႃးတႄႉတႄႉယဝ်ႉၼႆႉ ဢီႈသင်ၵေႃႈႁၢႆၵႂႃႇသဵင်ႈသဵင်ႈဢႃႈ။ လိူဝ်သေမၼ်းမီးၸဵပ်းဢၼ်ၼိုင်ႈဢၼ်လဵဝ်ၵူၺ်း။ ပေႃးမၼ်းပဵၼ်ၸိူင်ႉၼၼ်မႃးၼႆႉ ၽြႃးပဵၼ်ၸဝ်ႈၵေႃႈ ယင်းၶႂ်ႈထဵင်ၵွၼ်ႇ။ ပေႃးၽြႃးပဵၼ်ၸဝ်ႈမႃးယူႇသွင်ႇၼႃႈၵေႃႈ ယင်းၶႂ်ႈထဵင်ၵွၼ်ႇၼႃႇ။ ဢၼ်ၼၼ်ႉၼႃႇ ၸႂ်တူဝ်ၼၼ်ႉၼႃႇ။ ဢၼ်ၼၼ်ႉၵေႃႈ တေလႆႈၸုၼ်ႉၼႃႇ၊ မၼ်းမီးတႄႉ ဢၼ်ၸဵပ်းၼၼ်ႉၵေႃႈ တႄႇဝႃႈ မၼ်းတေမီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝၢင်းသႂ်ႇ။ ၸဵပ်းၼၼ်ႉၵေႃႈ ႁဝ်းတေလႆႈဝၢင်းလႆႈ။ တွင်းဝႃႈ ဝၢင်းတူဝ် ဝၢင်းၸႂ် ဝၢင်းၸဵပ်း ပေႃးဢဝ်တီႈယမ်ယမ် မၼ်းၵေႃႈမီးၶႃႈၼႆႉၵူၺ်း။ ပေႃးမၼ်းမႃးတီႈတူဝ်ၼႆႉၵေႃႈ ႁႂ်ႈႁတ်းၸုၼ်ႉတူဝ်၊ မႃးတီႈၸႂ်ၼႆႉၵေႃႈ ႁတ်းၸုၼ်ႉၸႂ်၊ မႃးတီႈၸဵပ်းၼႆႉၵေႃႈ ႁတ်းၸုၼ်ႉၸဵပ်း။ ဢၼ်ဝႃႈ ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉဢႃႈ။ ယႃႇပေၵူဝ် ယႃႇပေၽိုၼ်ႉ ယႃႇပေၼိုင် ယႃႇပေတူင်ႉ ယႃႇပေၶႃႈ ယႃႇပေယၢႆႈ ယႃႇပေပိုတ်ႇတႃမိုၼ်းတႃ ယႃႇပေမွင်းၶိင်ႇမွင်းၶၢဝ်းမွင်းယၢမ်း ဢၼ်ၼၼ်ႉၼႃႇ မၼ်းဢမ်ႇၸႂ်ႈၶွင်ႁဝ်းတႄႉဢၼ်ၼၼ်ႉ။ မၢင်ပွၵ်ႈ ႁဝ်းဢမ်ႇယွမ်းႁပ်ႉလႆႈသေတႃႉၼႆၵေႃႈ ၵူၺ်းၵႃႈ လၢႆးၼင်ႈႁဝ်းၼႆႉ ႁဝ်းဢမ်ႇၽိုၼ်ႉၼိုင်ၼႆၵေႃႈ မၼ်းတိုၵ်ႉတေၵႂႃႇႁင်းမၼ်းၵူၺ်း။ မၢင်ပွၵ်ႈ ႁဝ်းႁူႉႁဝ်းပွင်ႇ ႁဝ်းယင်းတိုၵ်ႉၽိုၼ်ႉတိုၵ်ႉၼိုင်ယူႇၼၼ်ႉ မၼ်းဢမ်ႇပွင်ႇ။ မၼ်းတိုၵ်ႉယွင်ႇယူႇ။ ဢၼ်လႂ်ၵေႃႈ ႁူႉၵႂႃႇသဵင်ႈသဵင်ႈယူႇ၊ ၵူၺ်းၵႃႈ သမ်ႉဢမ်ႇယိူၼ်ႉလႆႈ သမ်ႉၽိုၼ်ႉယူႇ ၼိုင်ယူႇ မွင်းၶိင်ႇမွင်းၶၢဝ်းမွင်းယၢမ်းယူႇၼႆႉ။ ၽိုၼ်ႉၵႂႃႇၵေႃႈ ယင်းတိုၵ်ႉၸဵပ်းၵႂႃႇ သမ်ႉၶတ်းၸႂ်ၽိုၼ်ႉယူႇတိၵ်းတိၵ်း ၶတ်းၸႂ်ၶႂ်ႈၶၢႆႉၶႂ်ႈယၢႆႈယူႇတိၵ်းတိၵ်းၼႆတႄႉၵေႃႈ မၼ်းပွင်ႇၸႅင်ႈလႅင်းၸႂ် ဢၼတ်ႉတတၢၼ်ႇႁိုဝ်ၵေႃႈ ပွင်ႇဝႃႈမၼ်းလႅၼ်ၼႆႉ။ မိူၼ်ၼင်ႇႁဝ်းယိူၼ်ႉတူၺ်းၵႂႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ မၼ်းၶႂ်ႈၼိုင်ၶႂ်ႈၽိုၼ်ႉ ႁဝ်းယွမ်းႁပ်ႉလႆႈၵေႃႈၽွင်ႈ ယွမ်းႁပ်ႉလႆႈၵေႃႈၽွင်ႈ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ ဢမ်ႇပႆႇထိုင်ၶိင်ႇၶႃႈၶၢဝ်းယၢမ်း ပိူၼ်ႈယင်းဢမ်ႇဢွၼ်ၽၢႆးႁိူဝ်းၵႂႃႇထိုင်ၽင်ႇပုၼ်ႉတိူဝ်ႉၵေႃႈ ၵဝ်ၵေႃႈဢမ်ႇပႆႇလူင်းတိူဝ်ႉ ၵဝ်ၵေႃႈယူႇတီႈၼႆႈ ပေႃးၵဝ်လူင်းၵေႃႈ ႁူႉဝႃႈမၼ်းတေၸူမ်လူင်းတၢင်းတႂ်ႈ မၼ်းဢမ်ႇပွၵ်ႈၶိုၼ်းလႆႈယဝ်ႉဢႃႈ။ မၼ်းဢမ်ႇမီးၽႂ်တေမႃးႁပ်ႉဢဝ်ၵႂႃႇယဝ်ႉဢႃႈ။ ၶွင်ႁဝ်းလူင်းႁိူဝ်းလမ်းလဵဝ်ၵၼ်ၼၼ်ႉၼႃႇ ပိူၼ်ႈၵိုတ်းႁဝ်းသမ်ႉၵိုတ်း ပိူၼ်ႈလူင်းႁဝ်းသမ်ႉလူင်းၵေႃႈၸူမ်ၵူၺ်း မၼ်းဢမ်ႇမီးယဝ်ႉၼႃႇ သေတီႈႁဝ်းၵမ်လင်ၽၢႆးႁိူဝ်း ထိုင်ၵၢင်မၼ်းယဝ်ႉလူး ႁဝ်းတေႁဵတ်းၸိူင်ႉႁိုဝ်လႃႇ ပေႃးႁဝ်းဢမ်ႇၶီႇႁိူဝ်းထိုင်ၽင်ႇမၼ်းၵေႃႈ ဝႆႉၸႂ်ၸိူင်ႉၼႆ ပေႃးဝႆႉၸႂ်ၸိူင်ႉၼႆလႆႈၼႆ တႄႉၵေႃႈယွမ်းႁပ်ႉၵေႃႈၽွင်ႈ ယွမ်းႁပ်ႉလူႇလူႇၸိူင်ႉၼႆၵေႃႈ မၼ်းၼိုင်ႈပဵၼ်ဢၼတ်ႉတၵႂႃႇလႆႈလဵဝ်ဢၼ်ၼၼ်ႉ။ ပေႃးႁဝ်းၼင်ႈၼႆလႄႈ ႁဝ်းဢမ်ႇၽိုၼ်ႉၼိုင် ႁဝ်းယွမ်းႁပ်ႉၵေႃႈလီ ဢမ်ႇယွမ်းႁပ်ႉၵေႃႈလီ ၵမ်ႈၼမ်ၼႆႉ ႁဝ်းဢမ်ႇပေႃးၶႂ်ႈယွမ်းႁပ်ႉ ၵူၺ်းၵႃႈ ႁဝ်းဢမ်ႇယွမ်းႁပ်ႉ တၢင်းႁဵတ်းႁဝ်းသမ်ႉ ႁပ်ႉလႆႈယူႇၼႆၵေႃႈ ယင်းလီဢႃႈ။ လီသေဝႃႈ ႁူႉပွင်ႇၸႅင်ႈလႅင်းၸႂ် ၵူႈသမ်ႇသႅၼ်းပိူင် ၵူၺ်းၵႃႈ သမ်ႉဢမ်ႇယိူၼ်ႉလႆႈ ဢမ်ႇဢူတ်းလႆႈၼႆ ဢၼ်ၼၼ်ႉ ပွင်ႇဝႃႈ မၼ်းဢမ်ႇပွင်ႇ မၼ်းယွင်ႇဝႆႉ။ ဢၼ်မၼ်းႁဵတ်း တႄႉဢမ်ႇၶဝ်ႈၸႂ် မၼ်းသမ်ႉဢမ်ႇၽိုၼ်ႉၼိုင် တူင်ႉဢမ်ႇၶၢႆႉ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်တႄႉၼၼ်ႉ ၼၼ်ႉမၼ်းပွင်ႇ ဢၼ်ၼၼ်ႉ မၼ်းယွင်ႇ။ ဢၼ်မၼ်းႁဵတ်းလႆႈယူႇ မၼ်းႁူႉၵူႈသမ်ႇသႅၼ်းပိူင် ဢၼ်လႂ်မႃးၽပ်ႉၽပ်ႉၽပ်ႉၼႆၵေႃႈ ႁူႉတၼ်းမၼ်းယူႇသေႇသေႇ။ ၵူၺ်းၵႃႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမႃး ၵိုင်ႉၵၢင်ႉၽိုၼ်ႉ ၵိုင်ႉၵၢင်ႉၼိုင် ၵိုင်ႉၵၢင်ႉၶၢႆႉၵႂႃႇၼႆ ဢၼ်ၼၼ်ႉမၼ်းပွင်ႇ မၼ်းပဵၼ်ဢၼတ်ႉတ ပဵၼ်ဢတ်ႉတ။ ၵွပ်ႈပိူဝ်ႈတၢင်းႁၼ်ၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼၼ်ႉၼၼ်ႉ မၼ်းၵေႃႈသမ်ႉၵူဝ်ၸဵပ်း ၵူဝ်ၶိုၼ်ႈ ၵူဝ်မွႆႈ ၵူဝ်ၵႅၼ်ႇၼၼ်ႉၼႃႇ မၼ်းၵေႃႈၽိုၼ်ႉၵႂႃႇ ၼိုင်ၵႂႃႇ ၶၢႆႉၵႂႃႇ မွင်းၶိင်ႇ မွင်းၶၢဝ်း မွင်းယၢမ်းၼၼ်ႉ မၼ်းပိူင်ႈၵၼ်ၸိူင်ႉၼႆ ဢၼတ်ႉတ ဝႃႈၼၼ် ဢတ်ႉတလႄႈ ဢၼတ်ႉတၵၼ်ၼႃႇ ပေႃးတေဝႃႈတႄႉ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။